မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၼႆၶႃႈဢေႃႈ။ တွၼ်ႈထီႉၼိုင်ႈၼႆႉ ႁဝ်းမႃးထွမ်ႇတူၺ်း သိုၵ်းမၢၼ်ႈႁႃလမ်းတိင်ႉၺွပ်း ၽူႈၸၢႆးၼုမ်ႇ ၸွမ်းဝဵင်းမိူင်းသူႈ တၢင်ႇႁၢပ်ႇထၢမ်းၵၢၼ်သိုၵ်းၼႆၼေႃႈ။ ၼိူဝ်လွႆသႅင်လႄႈ ၼႂ်းၸႄႈဝဵင်းမိူင်းသူႈ ၸႄႈတွၼ်ႈမိူင်းသူႈ မိူင်းတႆးၼၼ်ႉ သိုၵ်းမၢၼ်ႈ ပလိၵ်ႈလႄႈ ၽူႈၵွၼ်းၸႄႈတွၼ်ႈၶဝ် လႄႇႁႃလမ်းတိင်ႉၺွပ်း ၽူႈၸၢႆးၼုမ်ႇ ႁၢပ်ႇထၢမ်းၵၢၼ်သိုၵ်းမႂ်ႇ ၽႂ်သမ်ႉပေႃးဢမ်ႇႁတ်းဢွၵ်ႇၼွၵ်ႈႁိူၼ်းဝႃႈၼႆ။ ၼႂ်းၸႄႈဝဵင်းမိူင်းသူႈၼႆႉ လႆႈထုၵ်ႇသိုၵ်းမၢၼ်ႈၵဵပ်းၵႃႈၶႂၼ်သိုၵ်းမႂ်ႇ ၼႆယူႇၵူႈလိူၼ်။ လိူဝ်သေၼၼ်ႉ တင်ႈတႄႇ 2 လိူၼ်ပၢႆမႃးၼႆႉ သိုၵ်းမၢၼ်ႈလႄႇႁႃဢထမ်ႇမႃႉ တိင်ႉၺွပ်းၵူၼ်းၸၢႆးၼုမ်ႇ ၸွမ်းတႃႈၸွမ်းတၢင်း ႁၼ်တီႈလႂ်ၵေႃႈ တိင်ႉၺွပ်းဢဝ်တီႈၼၼ်ႈ။ ၵူၼ်းၸၢႆးၼုမ်ႇၸိူဝ်းဢၼ်ထုၵ်ႇသိုၵ်းမၢၼ်ႈၶဝ် တိင်ႉၺွပ်းၵႂႃႇၼၼ်ႉတႄႉ ၶဝ်တေၵႂႃႇဢဝ်ဝႆႉတီႈ ၵူဝ်ႇတွင်ႇႁိမ်းၵျွင်းၵရႃးပရီႇ တၢင်းတူၵ်းလုမ်းလဝၵ ၼႂ်းဝဵင်းမိူင်းသူႈၼၼ်ႉသေ ပေႃးဝႃႈဢဵၼ်ႁႅင်းၵူၼ်းတဵမ်ယဝ်ႉ ၶဝ်ၸင်ႇၶိုၼ်းသိုပ်ႇသူင်ႇပၼ်တီႈႁူင်းႁဵၼ်းၽိုၵ်းၵၢၼ်သိုၵ်း။ ၽွင်းလႆႈထုၵ်ႇၵုမ်းၶင်တူဝ်ဝႆႉၼၼ်ႉ ပေႃႈမႄႈၸိူဝ်းဢၼ်ပွင်ပဵၼ်လႆႈတႄႉၵေႃႈ လႆႈပၼ်ငိုၼ်းထိုင် 200 သႅၼ်သေ ထုတ်ႇတူဝ်ၵေႃႉပဵၼ်လုၵ်ႈၸၢႆးမႃးၶိုၼ်းၵမ်ႈၽွင်ႈယူႇ။ ပူၼ်ႉမႃးမိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၶမ်ႈၼၼ်ႉ ၵူၼ်းၸၢႆးၼုမ်ႇ 20 ၵေႃႉပၢႆ ၸိူဝ်းဢၼ်ထုၵ်ႇၶင်တူဝ်ဝႆႉယူႇၼႂ်းၵူဝ်ႇတွင်ႇၼၼ်ႉ ယႃႉၵူဝ်ႇတွင်ႇသေ လၵ်ႉပၢႆႈလႄႈ ၾၢႆႇသိုၵ်းမၢၼ်ႈၶဝ် လႄႇႁႃလမ်းတိင်ႉၺွပ်းထိုင်တီႈၼႂ်းဝဵင်းမိူင်းသူႈၼႆဢေႃႈ။ ၸွမ်းပွၵ်ႉဝၢၼ်ႈၵၢင် ၼိူဝ်လွႆသႅင်မိူင်းသူႈၼၼ်ႉ ယၢမ်းၽွင်းတေႃႈလဵဝ် သိုၵ်းမၢၼ်ႈၶဝ် လႄႇႁႃလမ်းတိၽူႈၸၢႆးၼုမ်ႇ ၸွမ်းတႃႈၸွမ်းတၢင်း ပေႃးဝႃႈပဵၼ်ၽူႈၸၢႆးတိုၼ်းတိင်ႉၺွပ်းၵူႈၵေႃႉလႄႈ ၽူႈၸၢႆးၼုမ်ႇ ၼိူဝ်လွႆသႅင် ထုၵ်ႇၺႃးၺွပ်းၵႂႃႇ ၸဵတ်းၵေႃႉယဝ်ႉ ဝႃႈၸိူင်ႉၼႆဢေႃႈ။ ဢၼ်ၼႆႉၵေႃႈပဵၼ်သၢႆငၢႆငဝ်းလၢႆး တၢင်းပွတ်းတွၼ်ႈဝဵင်းမိူင်းသူႈၼႆၶႃႈၼႃ။ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ပီႈၼွင်ႉၵူၼ်းမိူင်းတႆးၼႆႉၵေႃႈ ႁူပ်ႉထူပ်းၺႃး လွင်ႈၶဵင်ႇတႃႉလၢႆမဵဝ်းၶႃႈၼေႃႈ။ ႁဵတ်းသင်လႄႈ မိူဝ်ႈၼႆႉဢဝ်တွၼ်ႈၼႆႉမႃးဢုပ်ႇဢူဝ်းလႃႇၼႆ မိူဝ်ႈဝႃးမိူဝ်ႈသိုၼ်းၼႆႉ ၵေႃႈလႆႈပိုၼ်ၽႄႈၵႂႃႇ ၵဵဝ်ႇၵပ်းလူၺ်ႈလွင်ႈ ဢၼ်လႆႈတွင်ႈထၢမ်ၽူႈတႅၼ်းၶႃႈၼေႃႈ။ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း တေႁႃၵိၼ်ငၢႆႈ ၼင်ႇႁိုဝ်သမ်ႉပေႃးတေၸၢင်ႈမီးၵၢၼ်မီးငၢၼ်း ၽုၵ်ႇသွမ်ႈမႃးၵေႃႈ ႁႂ်ႈပေႃးၸၢင်ႈမီးလွၵ်းၵၢတ်ႇၶၢႆၼႆ ယူႇတီႈၽူႈတႅၼ်းၼႆႉၵေႃႈ တေႁႃလၢႆးတၢင်းသေၵေႃႈ ၶပ်ႉၶိုင်ၸွႆႈၵႂႃႇလႄႈ ၸိူဝ်းၼႆႉၼေႃႈ။ ၵမ်းၼႆႉ မီးပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၶႃႈၼႃ ၵေႃႈမၢင်ၸိူဝ်းၶႃႈၼေႃႈ ၵေႃႈၶႂ်ႈၶိုၼ်းပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်း ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ ယူႇဝႆႉတီႈၼွၵ်ႈမိူင်းၼႆႉၵေႃႈ သမ်ႉႁူပ်ႉထူပ်းၺႃးလွင်ႈၶဵင်ႇတႃႉ ၸိူင်ႉၼႆၼၼ်ႉၼႃ။ ၵမ်းၼႆႉသမ်ႉ မၢင်ၸိူဝ်းၼႆႉ ၵေႃႈမႆႈၸႂ်ၵဵဝ်ႇၵပ်းပႃးလွင်ႈသိုၵ်း ႁဵတ်းၸိူင်ႉၼႆၶႃႈၼႆႉၼႃ။ ဢေႃႈ လွင်ႈၼႆႉ သၢႆငၢႆငဝ်းလၢႆးမၼ်းပဵၼ်ႁိုဝ် ၼႂ်းပိုၼ်ႉတီႈပီႈၼွင်ႉႁဝ်းၶဝ်ပဵၼ်ႁိုဝ်ၽွင်ႈလႄႈ ၸိူင်ႉၼႆ ဢုပ်ႇလၢတ်ႈၶႆႈၼႄၵၼ်လႆႈၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼေႃႈ မိူဝ်ႈဝၼ်းထီႉ 23 မၼ်းၵေႃႈမီးၶၢဝ်ႇငၢဝ်းဢွၵ်ႇမႃး သိုၵ်းၶႄႇၵူဝ်းၵၢင်ႉ ၵဵပ်းသိုၵ်းမႂ်ႇၸွမ်းမူႇဝၢၼ်ႈ ၼႂ်းၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ၼိုင်ႈဝၢၼ်ႈလႂ်ႁႃႈၵေႃႉ ဝႃႈႁဵတ်းၸိူင်ႉၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ ပူၼ်ႉမႃးမိူဝ်ႈႁူဝ်လိူၼ်ထူၼ်ႈ 7 သိုၵ်းၶႄႇၵူဝ်းၵၢင်ႉ ၶဝ်ႈမႃးတီႈၼႂ်းမူႇဝၢၼ်ႈသေ ႁွင်ႉၵူၼ်းဝၢၼ်ႈႁဵတ်းပၢင်ၵုမ်ယဝ်ႉ လၢတ်ႈဝႃႈ တေလႆႈၵႂႃႇႁဵတ်းသိုၵ်းၼႆဢေႃႈ။ ပေႃးမူႇဝၢၼ်ႈယႂ်ႇ ၶဝ်ယွၼ်းပဵၼ်ၸဵတ်းပႅတ်ႇၵေႃႉၵွၼ်ႇၶႃႈ။ ဝၢၼ်ႈလဵၵ်ႉသမ်ႉ သွင်ၵေႃႉ ၵမ်ႈၼမ်တႄႉၵေႃႈ ၼိုင်ႈဝၢၼ်ႈၼႆႉ ႁႃႈၵေႃႉ ၶဝ်ၸႅၵ်ႇဝႆႉပၼ်မူတ်းယဝ်ႉ။ ပေႃးဝၢၼ်ႈလဵၵ်ႉၵေႃႈ ၵႂႃႇဢေႇ ဝၢၼ်ႈယႂ်ႇၵေႃႈ ၵႂႃႇၼမ် ၸိူင်ႉၼၼ်ဢေႃႈ ဝႃႈၼႆ။ မူႇဝၢၼ်ႈၸိူဝ်းဢၼ်ထုၵ်ႇသိုၵ်းၵူဝ်းၵၢင်ႉ ၵဵပ်းသိုၵ်းမႂ်ႇၼႆႉတႄႉၵေႃႈ တေပဵၼ်ဝၢၼ်ႈသႅၼ်ၶၢႆး၊ ၶၢႆးတူၺ်၊ ပၢင်ၶမ်း၊ ၼမ်ႉၽၵ်းဢွၼ်ႇ၊ ၶူဝ်လဵၵ်ႉ၊ ၼွင်ၽေႃႉ၊ ဝၢၼ်ႈပွႆးလူင်၊ ၼမ်ႉမေႃႇသွင်၊ မၢၼ်ႈၵွင်းလူင်၊ ၼမ်ႉသွမ်ႇ လႄႈ ႁူမ်ႈတင်းတၢင်ႇမူႇဝၢၼ်ႈထႅင်ႈၼႆဢေႃႈ။ မိူၼ်ၼင်ႇၼၼ် ၸႄႈဝဵင်းၵူတ်ႉၶၢႆၼၼ်ႉၼႆၵေႃႈ သိုၵ်းၵူဝ်းၵၢင်ႉၶဝ် ယၢမ်ႈတိင်ႉၺွပ်းဢဝ် လုၵ်ႈသိုၵ်းလွႆ ၶဝ်ႁဵတ်းသိုၵ်းၶဝ်ယူႇမိူၼ်ၵၼ်ၼႆၶႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈၼႆႉၶႃႈၼႃႇ မိူင်းတႆးပွတ်းႁွင်ႇၶႃႈၼေႃႈ မၢင်တီႈမၢင်ဝဵင်းၼႆႉၵေႃႈ တေလႆႈဝႃႈမၼ်းၶႂ်ႈသူၼ်သိၼ်သၢၼ်ဝႆႉၶႃႈၼေႃႈ ၸွင်ႇပီႈၼွင်ႉၶႃႈဝႃႈၸိူင်ႉၼႆၶႃႈ။ ဢၼ်မိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇတီႈမိူင်းသူႈၼၼ်ႉ သမ်ႉဝႃႈသိုၵ်းမၢၼ်ႈၺွပ်းၼေႃႈ ဢၼ်ၼႆႉသမ်ႉပဵၼ်သိုၵ်းၵူဝ်းၵၢင်ႉၺွပ်း ႁဵတ်းၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း သမ်ႉပေႃးတေၸၢင်ႈမီးသဵၼ်ႈတၢင်းလိူၵ်ႈ ယဝ်ႉၵေႃႈ ၼင်ႇႁိုဝ်သမ်ႉပေႃးတေၸၢင်ႈလူတ်းယွမ်းလႆႈ လွင်ႈမႆႈဢူၵ်းမႆႈၸႂ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼၼ်ႉသမ်ႉ ၵိုင်ႇလီလႆႈႁဵတ်းၸိူင်ႉႁိုဝ်ၼႆ ၽူႈလႂ်ၽႂ်ႁူႉ ၸွႆႈတႅမ်ႈၸွႆႈၼႄႉၼမ်း ဢမ်ႇၼၼ်ၵေႃႈ ၶႆႈၼႄငဝ်းလၢႆးမၼ်းလႆႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၶႃႈ။ ၵမ်းၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆဢေႃႈ။ မိူဝ်ႈၼႆႉပဵၼ်ဝၼ်းၶဝ်ႈဝႃႇၼေႃႈ ပီႈၼွင်ႉႁဝ်းၶႃႈ ၸွင်ႇၵႂႃႇၶိုၼ်ႈၵျွင်းလွင်းမွၵ်ႇၶႃႈႁိုဝ်ၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ မီးႁႅင်းၸႂ်မႃးၶႃႈဢေႃႈ ဝႃႈၼၼ်ၼေႃႈ။ ဢၼ်ၼႆႉၵေႃႈ ထွမ်ႇတီႈဢၼ် ၽူႈတႅၼ်းလၢတ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ပိုၼ်ႉတီႈတီႈလႂ် ဝၢၼ်ႈဝဵင်းတီႈဢၼ်မီးဝႆႉၽူႈတႅၼ်းၼႆႉၵေႃႈ သွၼ်ႇဝႃႈၵၢမ်ႇလီၵႂႃႇ ပေႃးတွၼ်ႈတွၼ်ႈၼိုင်ႈၼေႃႈ ၸွင်ႇဝႃႈၼၼ်ႁႃႉ။ ပေႃးဝႃႈမီးလွင်ႈတၢင်းယၢပ်ႇၽိုတ်ႇဢီႈသင် ၶူဝ်ၵွႆႁႃႉ ဢၼ်ၼၼ်ႉဢၼ်ၼႆႉႁႃႉၼႆၵေႃႈ မၼ်းၸၢင်ႈလၢတ်ႈတီႈၽူႈတႅၼ်းလႆႈဢႃႉၼေႃႈ။ မိူၼ်ၸိူင်ႉမီးလွင်ႈၶွင်ႉၶမ် ၵဵဝ်ႇၵပ်းလွင်ႈဝတ်းဝႆ လွင်ႈဝႆၵပ်းတူဝ် လွင်ႈမၢတ်ႈၽူင်တိၼ်ႁႃႉ သင်ႁႃႉ လႄႈၸိူဝ်းၼႆႉၶႃႈၼႃႇ။ ၸွမ်းၼင်ႇတီႈႁူႉတႄႉၵေႃႈ တီႈလၢင်းၶိူဝ်းၶႃႈၼေႃႈ ၽူႈတႅၼ်း တႅၼ်းၽွင်းၵူၼ်းမိူင်းၼႆႉ လၢင်းၶိူဝ်းၼႆႉ ပဵၼ်တႆးၼေႃႈ။ ယဝ်ႉၵေႃႈ မိူင်းၼၢႆးၼႆႉ မိူဝ်ႈလဵဝ် ၶၢဝ်ႇသၢႆမွၵ်ႇႁွမ်ၵေႃႈ ၶတ်းၸႂ်သၢင်ႈ ၶတ်းၸႂ်တိတ်းတေႃႇၵပ်းသိုပ်ႇႁႃၽူႈတႅၼ်းၶႃႈၼေႃႈ ၽူႈတႅၼ်းတႆး ဢၼ်ဢွင်ႇပေႉပၢင်လိူၵ်ႈတင်ႈၼႂ်းပွၵ်ႈၵမ်းၼႆႉၶႃႈၼႃႇ။ ပိူဝ်ႈတႃႇတေၸၢင်ႈဢဝ်လွင်ႈတီႈဢၼ် ၽူႈတႅၼ်းႁဝ်းၶႃႈၼေႃႈ တီႈပိူၼ်ႈလႆႈတၢင်ႇယိုၼ်ႈ ယဝ်ႉၵေႃႈ ဢၼ်လႆႈတူင်ႉၼိုင်ယူႇၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၼႆ ၼင်ႇႁိုဝ် ပီႈၼွင်ႉႁဝ်းၶႃႈ ႁဝ်းႁႃးပီႈၼွင်ႉၼေႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်း ႁဵတ်းၸိူင်ႉၼႆၼေႃႈ။ ဢေႃႈ ၶႃႈၵေႃႈႁၼ်ထိုင်ဝႃႈ ပဵၼ်လွင်ႈတီႈဢၼ်လီသူၼ်ၸႂ်ၶႃႈၼႃႇ။ မိူၼ်ၸိူင်ႉၼင်ႇ လွင်ႈလၢၼ်ႇၼႃးမူၼ်းႁူဝ်မိူင်းၼၼ်ႉ ဢေႃႈ ဢၼ်ၼႆႉ ၽူႈတႅၼ်းၵေႃႈ လႆႈဢဝ်ဢုပ်ႇပႃးတီႈၼႂ်းပၢင်ၵုမ် ယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈတေႁႃလၢႆးတၢင်း ႁႂ်ႈပေႃးၸၢင်ႈပိုတ်ႇမႃးၼႆဝႃႈ။ သင်ဝႃႈပိုတ်ႇမႃးၼႆၵေႃႈ မၼ်းၵေႃႈတေမီးၽွၼ်းလီ တွၼ်ႈတႃႇပီႈၼွင်ႉၸိူဝ်းဢၼ်ယူႇတီႈဝၢၼ်ႈၼႃးမူၼ်းႁႃႉ ႁူဝ်မိူင်းႁႃႉ ၸွမ်းသဵၼ်ႈတၢင်းသၢႆတၢင်းလႄႈၸိူဝ်းၼႆႉ။ ဢေႃႈ ဢၼ်ၼႆႉၼႆႉၵေႃႈ ပေႃးဝႃႈထွမ်ႇၶၢဝ်ႇယူႇတႃႇသေႇၵေႃႈ တေႁူႉငဝ်းလၢႆးၶိုတ်းတၼ်းၶႃႈၼေႃႈ။ ယဝ်ႉၵေႃႈ ႁၢင်ႈႁႅၼ်းတူဝ်တၼ်းဝႆႉ ႁင်းၽႂ်ႁင်းမၼ်း မိူဝ်ႈဝႃႈမီးတိုဝ်ႉတၢင်းလီမႃးၼႆၵေႃႈ လႆႈတိုဝ်ႉတၢင်းၵႂႃႇၼႆ မၼ်းၵေႃႈလီတႃႇၵူၼ်းမိူင်းၸိူင်ႉၼႆၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ယူႇၼမ်ႉလၼ်ႈသေ ထွမ်ႇယူႇၶႃႈ။ ႁႂ်ႈယူႇလီလွတ်ႈၽေးၶဵၼ်သေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူၼ်ၵၼ်ၶႃႈၼေႃႈ ႁႂ်ႈမိူၼ်ၵၼ်ၶႃႈ။ မၢင်ပွၵ်ႈမၢင်လႂ်ၼႆႉ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ မီးႁႅင်းၸႂ်ပုၼ်ႈတႃႇပီႈၼွင်ႉတႆးလၢင်းၶိူဝ်းတႄႉၶႃႈၼႆဝႃႈ။ ဢေႃႈၶႃႈ ယိၼ်းၸူမ်းၸွမ်းၶႃႈ။ ဢေႃႈၶႃႈ ၵေႃႈပႂ်ႉတူၺ်းသၢႆငၢႆငဝ်းလၢႆး ၸိူင်ႉတီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵူၼ်းႁဝ်းၶႃႈၼႆႉၶႃႈၼေႃႈ ဢၼ်တီႈႁဝ်းၶႃႈဝူၼ်ႉၼႆႉ ႁဝ်းၶႃႈယႃႇပေဝူၼ်ႉပဵၼ် ၼႅၵ်ႉၵတိပ်ႉ တင်းမူတ်း ယဝ်ႉၵေႃႈပဵၼ် ၽေႃႇသတိပ်ႉ တင်းမူတ်းၼေႃႈ။ မိူၼ်ၸိူင်ႉဝႃႈ ဢမ်ႇဝူၼ်ႉၵႂႃႇၼႂ်းတၢင်းတီႈဢမ်ႇလီတင်းမူတ်း ဢမ်ႇၼၼ်ၵေႃႈ ဝူၼ်ႉၵႂႃႇၼႂ်းတၢင်းတီႈလီတင်းမူတ်းၼႆ ႁႂ်ႈႁဝ်းၶႃႈပိူင်လူင်မၼ်းၼႆႉတႄႉ ထွမ်ႇၶၢဝ်ႇယူႇတႃႇသေႇ။ ပေႃးဝႃႈႁဝ်းၶႃႈႁူႉဝႃႈ ဢေႃႈ မၼ်းတေၸၢင်ႈပၼ်တိုဝ်ႉတၢင်းႁႃႉသင်ႁႃႉၼႆ ႁဝ်းၶႃႈၵေႃႈႁိမ်ၼႅတ်ႈဢဝ်တိုဝ်ႉတၢင်းၼႆ ႁဝ်းၵေႃႈတေၸၢင်ႈလႆႈၽွၼ်းလီၼၼ်ႉၼႃႇ။ ၸွင်ႇမႅၼ်ႈၶႃႈႁိုဝ်။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ တွၼ်ႈတႃႇပီႈၼွင်ႉမၢင်တီႈတႄႉၵေႃႈ တေလၢတ်ႈဝႃႈ ဢလူဝ်း ပဵၼ်ၶၢဝ်းၶိဝ်းတီႈတုၵ်ႉၶယၢပ်ႇၽိုတ်ႇၵဵၼ်းၸႂ်ၼႃႇ မၼ်းဢမ်ႇလီၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ မၢင်ၸိူဝ်းၵေႃႈ ၶၢင်းၶၢင်းပွင်ႉပွင်ႉ။ ၵူၺ်းၵႃႈဝႃႈ တွၼ်ႈတႃႇမၢင်ၸိူဝ်းတႄႉ ဢလူဝ်း ပဵၼ်ပီငိုၼ်းပီၶမ်းလူင်ၶႃႈၼေႃႈ မီးငိုၼ်းၶဝ်ႈတင်းၼမ်တင်းလၢႆဝႃႈသင်ဝႃႈၸိူင်ႉၼႆၼႆၼၼ်ႉၶႃႈၼႃႇ။ မၼ်းယူႇတီႈဝႃႈ ႁဝ်းတေၸၢင်ႈဢဝ်တိုဝ်ႉတၢင်းလႆႈၸိူင်ႉႁိုဝ် ႁဵတ်းၼႆၼႃႇၼေႃႈ။ လွင်ႈၼႆႉတႄႉၶႃႈ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ် ၶႅၼ်းတေတိူဝ်းႁူႉလီၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယူႇၶရဵၼ်းတေၶႂ်ႈလႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇသေ ႁဵတ်းလႄႈ ၵေႃႇပၢင်တိုၵ်းၵႂၢင်ႈၶႂၢင်ၵႂႃႇၵူၺ်းယဝ်ႉၶႃႈၼႆ။ ဢေႃႈ မႅၼ်ႈယဝ်ႉၶႃႈၼေႃႈ။ ဢလူဝ်း ပၢင်တိုၵ်းၼႆႉ ပဵၼ်တီႈလႂ်ၵေႃႈ ဢမ်ႇလီၶႃႈၼေႃႈ ပီႈၼွင်ႉၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၵေႃႈ တေလၢတ်ႈဝႃႈ ပၢင်တိုၵ်းဢၼ်ပဵၼ်ယူႇတၢင်းပွတ်းတွၼ်ႈယူႇၶရဵၼ်းပုၼ်ႉ မၼ်းၵဵဝ်ႇဢီႈသင်ယဝ်ႉၼႆၼေႃႈ။ မၢင်ၸိူဝ်းၵေႃႈတေဝႃႈ ပၢင်တိုၵ်းဢီႇရၢၼ်းၼႆႉတႄႉ ယွၼ်ႉၵွပ်ႈပိူဝ်ႈဝႃႈ ပဵၼ်မိူင်းၼမ်ႉမၼ်းလႄႈ မၼ်းၵေႃႈႁဵတ်းႁႂ်ႈၼမ်ႉမၼ်း မီးလွင်ႈၵပ်းၵိၼ်း ၼမ်ႉမၼ်းၶိုၼ်ႈဝႃႈသင်ဝႃႈၸိူင်ႉၼႆ တိူဝ်ႉႁဵတ်းၼႆၼေႃႈ။ ပေႃးဝႃႈပဵၼ်ယူႇၶရဵၼ်းတႄႉ မၼ်းတိူဝ်ႉယူႇၼႆ မၼ်းတိူဝ်ႉၼမ်ၵေႃႈ မၼ်းၵေႃႈတိူဝ်ႉယူႇဢိတ်းဢိတ်းဢွတ်းဢွတ်းၶႃႈၼႃႇ။ မိူဝ်ႈပူၼ်ႉမႃးၼႆႉၶႃႈ လႆႈႁၼ်မႅၼ်ႈၶၢဝ်ႇၼေႃႈ ဢၼ်တီႈမိူင်းတၢင်းပွတ်းတွၼ်ႈယူးရူပ်ႉ တီႈဢၼ်ပိူၼ်ႈၸွႆႈမႃးတူင်ႇဝူင်းၼႆႉ ၸုမ်းတူင်ႇၼိုင်တူင်ႇဝူင်းၵူၼ်းဝႃႈ ၸုမ်းသိုဝ်ႇၶၢဝ်ႇလႄႈၸိူင်ႉၼႆၼႆႉၼႃႇ ဢၼ်တီႈပိူၼ်ႈၸွႆႈထႅမ်မႃးၸိူင်ႉၼႆၼႆႉ ၵူၺ်းၵႃႈဝႃႈ မၢင်မိူင်းမၢင်မိူင်းၼႆႉ ဢၼ်ၶဝ်လႆႈၸွႆႈ လႆႈႁူႉဝႃႈၸွႆႈထိုင်လိူၼ်လႂ်တႄႉၶႃႈ ၵေႃႈဢမ်ႇတွင်းဢႃႇ ပီၼႆႉ ႁဵတ်းၸိူင်ႉၼႆ မၢင်မိူင်းၼႆႉၶႃႈၼႃႇ။ ဢေႃႈ ၵေႃႈယွၼ်ႉဝႃႈ ၶဝ်လႆႈဢဝ်ငိုၼ်းတိုၼ်းၶွင်ၶဝ်ၼႆႉ ၶဝ်လႆႈၵႂႃႇၸွႆႈတီႈယူႇၶရဵၼ်းဝႃႈသင်ဝႃႈၸိူင်ႉၼႆ ၵွပ်ႈပိူဝ်ႈဝႃႈ ယူႇၶရဵၼ်းၼႆႉ မၼ်းၵေႃႈၸမ်ယူးရူပ်ႉဝႃႈသင်ဝႃႈၸိူင်ႉၼႆၼၼ်ႉၼႃႇ။ ပေႃးဝႃႈပဵၼ်ၸိူင်ႉၼႆယဝ်ႉၼႆ မၼ်းသမ်ႉတိူဝ်ႉၽႂ်ၼႆ တိူဝ်ႉၸုမ်းတူင်ႇၼိုင်တူင်ႇဝူင်းၵူၼ်း ယဝ်ႉၵေႃႈၸုမ်းသိုဝ်ႇ သိုဝ်ႇမၢင်ၸုမ်းၼႆႉၵေႃႈ လႆႈငိုၼ်းၸွႆႈဝႆႉတီႈမိူင်းယူးရူပ်ႉဝႃႈသင်ဝႃႈၸိူင်ႉၼႆၵေႃႈမီးၼၼ်ႉၼႃႇၼေႃႈ။ ဢေႃႈၼႃႇ ဢၼ်ၼႆႉၵေႃႈတိူဝ်ႉႁႂ်ႈၼႆၼႃႇ။ မႃးဢၢၼ်ႇတၢင်းႁၼ်ထိုင်ၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ်ၶႃႈ။ ၵၢၼ်သိုၵ်းၼႆႉ ဢမ်ႇယဝ်ႉဢမ်ႇဝၢႆးလႆႈၼေႃႈဝႃႈ မိူင်းႁူမ်ႈတုမ်ႁဝ်းၵေႃႈ တေပဵၼ်ႁိုဝ်မႃးၵေႃႈ ဢမ်ႇႁူႉယဝ်ႉၶႃႈ။ တုမ်ႉတိူဝ်ႉလွင်ႈႁႃၵိၼ်ၵူၼ်းမိူင်းတႄႉယဝ်ႉၶႃႈ ပၼ်ႁႅင်းယူႇတႃႇသေႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းႁူမ်ႈတုမ်ၼႆႉၶႃႈၼႃႇ ႁဝ်းၶႃႈတူၺ်းၸွမ်းၶၢဝ်ႇၸွမ်းငၢဝ်းသေ ႁဝ်းထတ်းႁၼ်တႄႉၵေႃႈ မိူဝ်ႈလဵဝ်ၼႆႉၶႃႈၼႃႇ တွၼ်ႈတႃႇပီႈၼွင်ႉဢၼ်ယူႇဝႆႉမိူင်းတႆးပွတ်းၸၢၼ်းၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ဢၼ်ၼႆႉတႄႉ ႁဝ်းဢုပ်ႇဢူဝ်းၵၼ်ၼေႃႈ မၼ်းမီးၽိတ်းမီးထုၵ်ႇၶႃႈၼေႃႈ ဢုပ်ႇဢူဝ်းၵၼ်ၵႂႃႇၼႆႉ ၶႃႈဝူၼ်ႉဝႃႈ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ ပီႈၼွင်ႉလၢင်းၶိူဝ်းၵေႃႈလႄႈသင် ပီႈၼွင်ႉမိူင်းၼၢႆး ပီႈၼွင်ႉႁၢင်ႈ မၼ်းပဵၼ်လွင်ႈလီၸိူင်ႉႁိုဝ်ၼႆ ႁဝ်းဝႃႈ ပေႃးဝႃႈၾၢႆႇသိုၵ်းၵေႃႈ သိုၵ်းၵေႃႈ တူင်ႉၼိုင်ၼႃႈတီႈပုၼ်ႈၽွၼ်းၶွင်သိုၵ်းၵႂႃႇ ႁဵတ်းၸိူင်ႉၼႆၼေႃႈ။ ၾၢႆႇပႃႇတီႇၵေႃႈ တူင်ႉၼိုင်လွင်ႈၾၢႆႇပႃႇတီႇၵႂႃႇ ႁဵတ်းၸိူင်ႉၼႆ တႃႇပူၵ်းပွင်ၼႂ်းဢိူင်ႇဝၢၼ်ႈပိုၼ်ႉတီႈၼႆၶႃႈၼေႃႈ။ တၢင်းၾၢႆႇၽူႈတႅၼ်း ပိူၼ်ႈၵေႃႈပူၵ်းပွင်ၵႂႃႇ ဝႃႈသင်ဝႃႈၸိူင်ႉၼႆ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈဝဵင်းၵဵင်းတွင်းၼႆႉ သၢမ်ၶူင်းၵၢၼ်ၶႃႈၼေႃႈ တီႈဢၼ်ၽူႈတႅၼ်းလႆႈတၢင်ႇၵႂႃႇ ႁႅဝ်ၵေႃႈ တၢင်းၾၢႆႇတီႈၼႂ်းသၽႃးပိူၼ်ႈၵေႃႈ ႁၼ်လီၸွမ်းတႃႇတေမႄးပၼ် မိူၼ်ၸိူင်ႉဝႃႈ ၼွင်တူၼ်ႈၶုင်း ဝႃႈသင်ဝႃႈၸိူင်ႉၼႆၼေႃႈ။ မၼ်းၵေႃႈပဵၼ်လွင်ႈလီပွတ်းတွၼ်ႈတွၼ်ႈၼိုင်ႈႁႂ်ႈၼႆၼေႃႈ။ မိူၼ်ၸိူင်ႉၼင်ႇ ၸဵမ်မိူဝ်ႈၼႃႈပၢင်လိူၵ်ႈတင်ႈၶႃႈၼေႃႈ ဢၼ်တေလႆႈဝႃႈၸိူင်ႉႁိုဝ် ပၢင်လိူၵ်ႈတင်ႈၼႆႉ မၢင်ၵေႃႉၵေႃႈ တေလၢတ်ႈဝႃႈ မၼ်းဢမ်ႇၽဵင်ႇပဵင်းၶႃႈ သင်သင်ၼႆၼေႃႈ။ ႁႅဝ်ၵေႃႈ မၢင်ၸိူဝ်းၼႆႉၵေႃႈ သၢၼ်ၶတ်း ဢမ်ႇၼႄႉၼမ်းႁႂ်ႈၵူၼ်းမိူင်းၵႂႃႇပၼ်သဵင် ဝႃႈသင်ဝႃႈၸိူင်ႉၼႆ မၼ်းၵေႃႈတေမီး ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ၸွမ်းၼင်ႇတီႈၽူႈႁူႉၶဝ် ပိူၼ်ႈဢုပ်ႇလၢတ်ႈၵၼ်တႄႉၵေႃႈ မၼ်းၵေႃႈ ၸႂ်ႈယူႇၼေႃႈ မၢင်ၸိူဝ်းတီႈဢၼ်ႁၼ်ထိုင်ဝႃႈ မၼ်းၽဵင်ႇပဵင်းၼႆ ၵူၺ်းၵႃႈဝႃႈ သမ်ႉတေႁဵတ်းၸိူင်ႉႁိုဝ်လႃႇ ၼၼ်ႉၼႃႇၼေႃႈ။ မိူဝ်ႈဝႃႈ သၢႆငၢႆငဝ်းလၢႆးမၼ်းမႃးၸိူင်ႉၼႆယဝ်ႉၼႆ မိူၼ်ၼင်ႇ ပေႃးဝႃႈ ပႃႇတီႇတႆးၶဝ်ၶႅင်ႇၸွမ်းၼႆ မိူဝ်ႈလဵဝ် ပႃႇတီႇတႆးလႆႈၽူႈတႅၼ်းမႃးၼႆ မၼ်းၵေႃႈလီတွၼ်ႈတႃႇ ဝၢၼ်ႈဝဵင်းၼႂ်းမိူင်းတႆးႁဝ်းၶႃႈ ပွတ်းတွၼ်ႈတွၼ်ႈၼိုင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၸွင်ႇမႅၼ်ႈၶႃႈ။ ၵွပ်ႈၼၼ်လႄႈ ဢၼ်ၽူႈႁူႉၶဝ်တႄႉၵေႃႈ ၼႄႉၼမ်းဝႃႈ ၵၢၼ်တီႈႁဝ်းၶႃႈ ယူႇၸွမ်းငဝ်းလၢႆး တူၺ်းၸွမ်းငဝ်းလၢႆး ႁဵတ်းၸွမ်းငဝ်းလၢႆး ဢၼ်ဝႃႈၼႆႉ မၼ်းၵေႃႈလီယူႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မိူၼ်ၼင်ႇ ၶၢဝ်းတၢင်း 5 ပီ ပိုၼ်ႉတီႈဢၼ်တေလႆႈမႃးၽူႈတႅၼ်းတႆးၼႆႉ မၼ်းၵေႃႈတေငၢႆႈတွၼ်ႈတႃႇၵူၼ်းဝၢၼ်ႈၼေႃႈ။ ပေႃးဝႃႈပဵၼ်ၽူႈတႅၼ်းတႆးၼႆႉၵေႃႈ တွၼ်ႈတႃႇပီႈၼွင်ႉတႆးၼႆႉ မၼ်းၵေႃႈတေတိုၵ်ႉဢုပ်ႇၵၼ်ငၢႆႈဢိတ်းၼိုင်ႈ ၸွင်ႇမႅၼ်ႈၶႃႈႁိုဝ်။ ဢုပ်ႇဢူဝ်းၵၼ် မီးသင်ၵေႃႈတိူင်ႇပၢင်ၵၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ မိူၼ်ၼင်ႇတႆးမီးသွင်ပႃႇတီႇၼႆၼေႃႈ မိူဝ်ႈၵႃႈၵွၼ်ႇပူၼ်ႉမႃး ႁဝ်းၶႃႈၵေႃႈ တေႁၼ်ဝႃႈ ႁဵတ်းသင်လႄႈ ဢမ်ႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ဝႃႈသင်ဝႃႈၸိူင်ႉၼႆ တေႁၼ်ၵူၼ်းတင်းၼမ်တုၵ်းယွၼ်းႁႂ်ႈၼႆ ၸွင်ႇမႅၼ်ႈၶႃႈ။ ၵူၺ်းပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉ မၢင်ၸိူဝ်းပိူၼ်ႈၵေႃႈႁၼ်ထိုင်ဝႃႈ ဢူဝ်း မၼ်းၵေႃႈလီယူႇလူးၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ပေႃးဝႃႈပႃႇတီႇဢၼ်ၼႆႉဢမ်ႇၶဝ်ႈၶႅင်ႇ ပႃႇတီႇဢၼ်ၼႆႉၶဝ်ႈၶႅင်ႇ ပႃႇတီႇၼႆႉၵေႃႈလႆႈၽူႈတႅၼ်းမႃး မၼ်းၵေႃႈပဵၼ်ၵူၼ်းတႆးၼင်ႇၵၼ် ႁဵတ်းၸိူင်ႉၼႆ မီးဝႆႉသွင်ဢၼ် ဝႃႈသင်ဝႃႈၸိူင်ႉၼႆ မၼ်းၵေႃႈလီယူႇပွတ်းတွၼ်ႈတွၼ်ႈၼိုင်ႈ။ မၢင်ၸိူဝ်းၵေႃႈ ပိူၼ်ႈပၼ်တၢင်းႁၼ်ထိုင်ၸိူင်ႉၼႆၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ပေႃးဝႃႈၾၢႆႇၼႆႉဢမ်ႇတူင်ႉၼိုင် ၾၢႆႇၼႆႉတူင်ႉၼိုင်ၼႆ မၼ်းၵေႃႈယင်းမီးလွင်ႈတူင်ႉၼိုင်ယူႇ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ ဢၼ်ၼႆႉတႄႉ ၶႃႈၵေႃႈဢဝ်မႃးဢုပ်ႇၶႆႈၼႄပီႈၼွင်ႉႁဝ်းၵူၺ်းၼေႃႈ။ ပီႈၼွင်ႉႁဝ်းၶႃႈ သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ လွင်ႈႁဵတ်းၵုသူဝ်ႇတၢင်းလီဢၼ်ဝႃႈၼႆႉ ယူႇတီႈလႂ်သေႁဵတ်းၵေႃႈလႆႈ ၸေႇတၼႃႇ လွင်ႈဝႆႉဝၢင်းၸႂ်ၼႆႉၼေႃႈ။ မႅၼ်ႈယဝ်ႉၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ ၵႂႃႇဝတ်ႉၵႂႃႇၵျွင်းၼေႃႈ၊ မၢင်ၸိူဝ်းၵေႃႈ ဢမ်ႇလႆႈၵႂႃႇၼႆၶႃႈၼႃႇ။ ၸိူဝ်းဢၼ်လႆႈၵႂႃႇၼၼ်ႉၵေႃႈ ဢၼုမေႃးထၼႃႇၸွမ်းၶႃႈၼေႃႈ၊ သႃႇထု ဢၼုမေႃးထၼႃႇၸွမ်း။ ၸိူဝ်းဢမ်ႇလႆႈၵႂႃႇၵေႃႈ ယႃႇပေၸႂ်လဵၵ်ႉသင်ၼႆၶႃႈၼေႃႈ။ ၶႃႈၵေႃႈ ဢမ်ႇလႆႈၵႂႃႇမိူၼ်ၵၼ်ၼႆၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃး ၵူၼ်းမိူင်းတႆးၼႆႉ ၵၢမ်ႇလီ မီးၵူၼ်းၸုတ်ႇပႃႇၵူႈပီပီလႄႈ ၵူၼ်းမိူင်းတႆး ဢမ်ႇယၢမ်ႈလႆႈထူပ်းၽေးၾႆးပႃႇသေပီၼၼ်ႉယဝ်ႉ ၼႆၼေႃႈ။ မိူင်းထႆးၵေႃႈ ဢမ်ႇပၼ်ၸုတ်ႇပႃႇလႄႈ ၵႆႉၺႃးၽေးၾႆးပႃႇၵူႈပီဢေႃႈ ဝႃႈၼၼ်ၶႃႈႁႃႉ။ ပေႃးဝႃႈႁဝ်းၶႃႈမႃးတူၺ်း ၽေးၾႆးပႃႇတီႈ တၢင်းပွတ်းတွၼ်ႈၵုၼ်ယူးရူပ်ႉဝႃႈ လီၵူဝ်ၼႃႇၼေႃႈ။ ဢလူဝ်း လီၵူဝ်တႄႉ မၼ်းႁႅင်းတႄႉႁႅင်းဝႃႈၼေႃႈ။ တွၼ်ႈၼင်ႇမိူင်းယူးရူပ်ႉၼေႃႈ ပိူၼ်ႈမီးၶိူင်ႈၸႂ်ႉၶူဝ်းတိုဝ်း ႁိူဝ်းမိၼ်ႁူတ်းၾႆးၼႆႉ ယင်းယၢပ်ႇၼၼ်ႉ တႃႇတေၶႄၾႆးၼႆႉၶႃႈၼႃႇ။ မႂ်ႇသုင်ဝၼ်းၶႃႈဝႃႈ တေႃႇၸႂ်ႁႂ်ႈၵတ်းယဵၼ်သေၵမ်းၶႃႈဝႃႈ။ ဢေႃႈၶႃႈ ပီႈၼွင်ႉၼွင်ႉႁဝ်းၶႃႈ မီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈ ၼႂ်းဝၼ်းၶႃႈဝႃႈၼႆႉ ၽူႈလႂ်ၽႂ်ၵႂႃႇၶိုၼ်ႈဝတ်ႉၶိုၼ်ႈၵျွင်းၽွင်ႈ ပၼ်မႃးၼိုင်ႈ၊ ၽူႈလႂ်ၽႂ်တီႈဝႃႈႁဝ်းဢမ်ႇၵႂႃႇၶႃႈၼႆ ပၼ်မႃး 0 ၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ၼၼ်ႉယဝ်ႉၶႃႈၼေႃႈ။ လွင်ႈႁဵတ်းၵုသူဝ်ႇတၢင်းလီၼႆႉတႄႉ မၼ်းၵေႃႈယူႇတီႈၸႂ်ၵူၺ်း၊ မၼ်းၵေႃႈယူႇတီႈငဝ်းလၢႆးထႅင်ႈၸိူင်ႉဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇပီႈၼွင်ႉႁဝ်းၶဝ် တီႈဢၼ်ယူႇဝႆႉတီႈ ဝၢၼ်ႈၵိူတ်ႇမိူင်းၼွၼ်း ယူႇဝႆႉတီႈမိူင်းတႆးၼႆႉ ၵႂႃႇတီႈၵျွင်းၼႆႉ မၼ်းၵေႃႈလီလႄႈၼေႃႈ။ သင်ႇၶရႁၢၼ်းၶဝ်ၸဝ်ႈၼႆႉၵေႃႈ တေလႆႈ ပေႃးဝႃႈၵူၼ်းဝၢၼ်ႈၵေႃႈ လူႇၶဝ်ႈလီၽၵ်းဝၢၼ်ၼေႃႈ မၢၵ်ႇမႆႉမၢၵ်ႇတွၵ်ႇၼႆႉ မၼ်းၵေႃႈလီတွၼ်ႈတႃႇသင်ႇၶၸဝ်ႈၼေႃႈ ၸဝ်ႈသၢင်ႇလႄႈ ၸိူင်ႉၼႆၼေႃႈ။ ၵျွင်းတီႈမိူင်းႁဝ်းၼႆႉ မၢင်တီႈမၢင်တီႈၼႆႉ မီးဝႆႉၸဝ်ႈသၢင်ႇတင်းၼမ်တင်းၼမ်ၼေႃႈ။ ဢၼ်ၼႆႉၵေႃႈ မုင်ႈမွင်းၸဝ်ႈၽူႈမီးၼမ်ႉၸႂ်ၸေႇတၼႃႇ မႃးလူႇမႃးတၢၼ်းႁႂ်ႈၼႆၼေႃႈ။ ပေႃးဝႃႈၵေႃႈ လူႇၵႂႃႇတၢၼ်းတီႈဢၼ်ပိူၼ်ႈလူႇဝႃႈသင်ဝႃႈၼႆ ဢလူဝ်း ၵုသူဝ်ႇမၼ်းယႂ်ႇၼႃႇၼေႃႈ ပီႈၼွင်ႉၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ မႂ်ႇသုင်ၶႃႈ။ ပေႃးႁဝ်းမႃးတူၺ်းဝတ်ႉၵျွင်းတီႈၼႂ်းမိူင်းႁဝ်းၼႆႉ ဢၼ်သင်ႇၶၸဝ်ႈႁဝ်းၶဝ် ၸဝ်ႈတူၼ်ၶူးႁဝ်းၶဝ်ၼႆႉၵေႃႈ ပဵၼ်ဢၼ်လီဢဝ်ၵုင်ႇမုၼ်တႄႉၵေႃႈၶႃႈၼေႃႈ။ ၶဝ်ၸဝ်ႈၼႆႉ ပူၵ်းပွင်ပၼ်ပၢႆးပိင်ႇၺႃႇလုၵ်ႈဢွၼ်ႇၼေႃႈ ႁပ်ႉလဵင်ႉပၼ်လုၵ်ႈဢွၼ်ႇ ပၢတ်ႇႁႅင်းလုၵ်ႈဢွၼ်ႇ ႁဵတ်းၸိူင်ႉၼႆ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၼေႃႈ ၵေႃႈ ဢၼ်တီႈလႆႈပိုၼ်ၽႄႈၵႂႃႇၼၼ်ႉၶႃႈၼႃႇ။ ဢေႃႈ ၼႆႉၵေႃႈ ၸွႆႈထႅမ်လႆႈတင်းၼမ်ၼေႃႈ။ လုၵ်ႈဢွၼ်ႇမၢင်ၵေႃႉ ၶႂ်ႈႁဵၼ်းၼႃႇ ၵူၺ်းၵႃႈဝႃႈ သမ်ႉမီးလွင်ႈတၢင်းယၢပ်ႇၽိုတ်ႇ ၵႄႈလူၺ်ႈလွင်ႈငိုၼ်းဝႃႈသင်ဝႃႈ ၸိူင်ႉၼႆၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ယုၵ်ႉယွင်ႈမၼ်း မၼ်ႈၸႂ် ယုၵ်ႉယွင်ႈမၼ်ႈၸႂ်ၼႆႉ သႂ်ႇမၢၵ်ႇႁွမ် ပေႃးပဵၼ်လိၵ်ႈတႆး ႁဵတ်းႁိုဝ်တႅမ်ႈၵေႃႈ ၸွမ်းလင်မီးၵူၼ်းတႅမ်ႈပၼ်တၢင်းႁၼ်ထိုင် ဢၼ်ဢွၵ်ႇငၢႆႈငၢႆႈ ၶႃႈၵေႃႈတႅမ်ႈဢမ်ႇပေႇ ၵူၺ်းၼႃႇ ဢၼ်ဢွၵ်ႇၸွမ်း ၶႃႈၶႂ်ႈလၢတ်ႈယူႇ ပၼ်ႁႅင်းယူႇ ဢဝ်လီၵူဝ်ၼႃႇ ၽေးသၽႃႇဝၼႆႉၼႆၶႃႈ။ ၵိုင်ႇတၢင်းပေႃးပဵၼ် ၽေးသၽႃႇဝယူႇယဝ်ႉ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈႁဝ်းၶႃႈ တီႈၶတ်းၸႂ်တႅမ်ႈမႃးၶႃႈၼေႃႈ၊ ၶတ်းၸႂ်တႅမ်ႈမႃးပဵၼ်သွင်ထႅဝ်ၼႆၶႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇၼႆ ၶႂ်ႈဝႃႈၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ၊ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ မၢင်ၵေႃႉ ၵႂၢင်ႇသီးၼႆၶႃႈ။ ဢေႃႈ ပိူၼ်ႈႁွင်ႉဝႃႈ ၵႂၢင်ႇသီးၼႆၼေႃႈ။ ဢေႃႈ ၶႃႈ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈမႃးၶႃႈၼႃႇ။ မၼ်းပဵၼ်သဵင်ဢၼ်ၼႆႉၼေႃႈ။ မၢင်ပွၵ်ႈၵေႃႈဢွၵ်ႇ မၢင်ပွၵ်ႈၵေႃႈၶႃႈဢွၵ်ႇသဵင်ၵႂၢင်ႇသီး မၢင်ပွၵ်ႈၵႂၢင်ႇသီးၼႆၼေႃႈ။ ဢၼ်ၼႂ်းၶၢဝ်ႇတီႈပိူၼ်ႈတႅမ်ႈၵေႃႈ ၼိုင်ႈတီႈၵေႃႈတႅမ်ႈမိူၼ်ၵၼ် ၸိူင်ႉဝႃႈၶႃႈၼေႃႈ။ ပိူၼ်ႈဝႃႈ ၵႂၢင်ႇသီးၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄမႃးၶႃႈၼႃႇ။ မႂ်ႇသုင် မႂ်ႇသုင်ၶႃႈ ပီႈၸၢႆးမွၵ်ႇၶမ်း။ ဢေႃႈၶႃႈ မႂ်ႇသုင်ၶႃႈ။ ထွမ်ႇယူႇတီႈမိူင်းၼွင်ၶႃႈ။ ဢေႃႈ ပီႈၼွင်ႉမိူင်းၼွင်ၶႃႈၼေႃႈ။ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈ။ မိူဝ်ႈၼႆႉ ႁဵတ်းၵိၼ်ၶဝ်ႈၽၵ်းသင်ၶႃႈ၊ ႁဵတ်းၵိၼ်ၶဝ်ႈၽၵ်းသင်လဵင်ႉၵၼ်ၶႃႈ။ မၢင်ၸိူဝ်းၵေႃႈ တေၵိၼ်ၶဝ်ႈႁူမ်ႈမူႇၸွမ်းၵၼ်ၼေႃႈ။ မႂ်ႇသုင်ၶႃႈ ယူႇမိူင်းၵိုင်သေ ထွမ်ႇယူႇၵူႈဝၼ်းၶႃႈ။ ဢေႃႈ မႂ်ႇသုင်ပီႈၼွင်ႉၶႃႈ မိူင်းၵိုင်ၶႃႈ။ မိူင်းၵိုင်ၼေႃႈ။ မႃးထႅင်ႈၶႃႈ။ မိူင်းတီႇမူဝ်ႇၶရေႇသီႇမၢၼ်ႈ လႄႈ မိူင်းတီႇမူဝ်ႇၶရေႇသီႇထႆး သွင်မိူင်း ႁူမ်ႈမိုဝ်းၵၼ်သေ ၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ ဢမ်ႇႁိုင်သင် ယႃႈမဝ်းၵမ်တေႁၢႆၵႂႃႇဝႃႈ။ ဢေႃႈၶႃႈ ဢေႃႈ ဢၼ်ၶၢဝ်ႇငၢဝ်းဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇတီႈ ဢၼ်လီပၵ်းတႃတူၺ်းမိူၼ်ၵၼ်ၶႃႈၼေႃႈ။ ပိူၼ်ႈတေႁူမ်ႈမိုဝ်းၵၼ်ဢဝ်ဝႃႈၼၼ် ပိူၼ်ႈတေႁူမ်ႈမိုဝ်းၵၼ် ၽဵဝ်ႈမူၺ်ႉယႃႈမဝ်းၵမ်ၼႆၶႃႈဝႃႈ တေၽဵဝ်ႈၸိူင်ႉႁိုဝ်လၢႆလၢႆ တေဢမ်ႇႁူႉဝႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁဝ်းၵေႃႈလႆႈဢုပ်ႇသၢႆမွၵ်ႇၶွမ် သၢႆမွၵ်ႇၶွမ်ၵေႃႈလႆႈၶိုၼ်းဢုပ်ႇႁဝ်း ၶႅမ်ႉတႄႉၶႃႈ ထွမ်ႇယူႇၶႃႈ။ ဢေႃႈ ဝႃႈၼၼ်ၼေႃႈ လီၵျေႃႇၼေႃႈ ၼႂ်းတွၼ်ႈဢုပ်ႇဢူဝ်းၼႆႉၶႃႈ ၵေႃႈဝႃႈၸိူင်ႉၼႆၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ တီႈတွင်ႈတၵ်ႉမႃးဢုပ်ႇဢူဝ်းၵၼ် လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ် ႁဵတ်းၸိူင်ႉၼႆၼေႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉၵေႃႈ ႁဝ်းၶႃႈဝႆႉဝႃႈ ႁဝ်းၶႃႈဢုပ်ႇၵၼ်ၵူႈလွင်ႈလွင်ႈၶႃႈၼေႃႈ မီးၽိတ်းမီးထုၵ်ႇၼႆၶႃႈၼႃႇ။ မၢင်မဵဝ်းမဵဝ်း ဢၼ်ၶႃႈဢဝ်မႃးဢုပ်ႇ ပီႈၼွင်ႉႁဝ်းၶႃႈၵေႃႈမိူၼ်ၵၼ်ၼႃႇဝႃႈ ၶႃႈၵေႃႈဢုပ်ႇဢုပ်ႇၵႂႃႇ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ တၢင်းၶႃႈၶဝ်တႄႉၵေႃႈႁွင်ႉဝႃႈ ၾူၼ်မႃႉလႅၼ်ႈ။ ဢေႃႈ ၸႂ်ႈႁႃႉ။ ၶႂ်ႈတေပဵၼ်ၼၼ်တႄႉ ဢမ်ႇႁူႉၼေႃႈ။ ၶႂ်ႈၸႂ်ဝႆႉၼႄႇ ၾူၼ်မႃႉလႅၼ်ႈၼေႃႈ။ မၼ်းမႃးၽိဝ်းၽိဝ်းၽိဝ်းၼႆၵေႃႈ ႁၢႆၵႂႃႇ။ ၵူၺ်းၵႃႈဝႃႈ ၼမ်ႉမၼ်းသမ်ႉၵိုင်ႉၵၢင်ႉ ၼမ်မႃးႁႅင်း ႁဵတ်းၸိူင်ႉၼႆ။ ယူႇၶရဵၼ်းၼၼ်ႉ ၵျူဝ်ႇဢူၼ်ႈၼႃႇယဝ်ႉယူဝ်ႉ။ ဢေႃႈၶႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်မႃး ဢမ်ႇႁူႉ။ ဢီႇရၢၼ်ႇၼႆႉ ဢမ်ႇပေႃးၸႂ်ၼႆဝႃႈၼႆၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတွင်ႈတၵ်ႉမႃးၶႃႈ။ မႃးထႅင်ႈၶႃႈၼေႃႈ ထုၵ်ႇၸႂ်မီ ဢမ်ႇလီၸႂ်ၽိုင်ႈ ဢၼ်ဝႃႈၼၼ်ႉယဝ်ႉ။ ၸဝ်ႈပၢင်ပွႆးၵေႃႈ ၶတ်းၸႂ်ဢဝ်ၸႂ်ၶႄႇ ထွမ်ႇတႄႉ ႁဝ်းၵေႃႈဢမ်ႇႁူႉ ပိူင်ပဵၼ်တႄႉမၼ်း ပိူင်ပဵၼ်တႄႉမၼ်းၵဝ်ႇလႆႈၼႆဝႃႈ။ ဢေႃႈ ၼၼ်ႉယဝ်ႉၶႃႈ။ ႁဵတ်းသင်ၼႆ ဢၼ်ၼႆႉၵေႃႈပဵၼ်ပၼ်ႁႃပတိၶၢတ်ႈၼေႃႈ။ သၢႆငၢႆငဝ်းလၢႆး တေပဵၼ်ႁိုဝ်ၵႂႃႇတႄႉၵေႃႈဢမ်ႇႁူႉ။ ႁဵတ်းသင်လႄႈဝႃႈၸိူင်ႉၼၼ်ၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶႄႇၼႆႉၵေႃႈပဵၼ်ၵူၼ်းဢႅဝ်ႇလႄႇ ပဵၼ်ၵူၼ်းၼမ်ၼေႃႈ တေလႆႈဝႃႈၵူၼ်းမိူင်းၶဝ်ၼမ်ၸႂ်ႈႁႃႉ။ ပေႃးဝႃႈၶဝ်ၵႂႃႇလႄႇၵႂႃႇဢႅဝ်ႇလႄႈၸိူင်ႉၼႆၵေႃႈၼမ်။ ယဝ်ႉၵေႃႈပီႈၼွင်ႉၶႄႇၶဝ်ၼႆႉ ပေႃးၶဝ်သိုဝ်ႉၵေႃႈၼေႃႈ သိုဝ်ႉၼေႃႈ သိုဝ်ႉၶူဝ်းသိုဝ်ႉၶွင် တၢင်းၵိၼ်တၢင်းယႅမ်ႉ ပိူၼ်ႈၵိၼ်ၼေႃႈ ပိူၼ်ႈၵိၼ်ဢယႃႇပႃႇယႃႇ ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇပေႃႈၵႃႉမႄႈၶၢႆလႄႈၸိူင်ႉၼႆၵေႃႈ ပိူၼ်ႈၵေႃႈလႆႈငိုၼ်းလႆႈတွင်း လႆႈတီႈဢၼ်ပိူၼ်ႈမႃးသိုဝ်ႉမႃးၸၢႆႇၼႆႉၼမ် ၸိူင်ႉၼႆၼၼ်ႉၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ မႂ်ႇသုင်ၵၢင်ၼႂ် ထွမ်ႇၶႃႈယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃး မႂ်ႇသုင်ၶႃႈ ဝႃႈၶႃႈႁဝ်းမီးၵႂၢမ်းထၢမ် သိၼ်ႁႃႈပဵၼ် ၵၢၵ်ႇသေႃး ပိုတ်ႇၽၵ်းတူငိုၼ်းၽၵ်းတူၶမ်း ပိုတ်ႇၽၵ်းတူပိင်ႇၺႃႇ ၸွင်ႇၸႂ်ႈၶႃႈ သၢႆမွၵ်ႇၶွမ် ၸွင်ႇၸႂ်ႈၶႃႈ ပီႈၼွင်ႉၶႃႈ။ ၶႃႈၵေႃႈၶိုၼ်းထၢမ်ၶႃႈၼေႃႈ။ ၶႃႈတႄႉၵေႃႈတွပ်ႇဝႃႈ လႅပ်ႈတေၸႂ်ႈယူႇၶႃႈၼႆၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈမီးသိၼ်ယူႇၼႂ်းၸႂ်ႁဝ်းၼႆ ဢမ်ႇဝႃႈႁဝ်းၶႃႈတေႁဵတ်းတေသၢင်ႈဢီႈသင်ၵေႃႈယဝ်ႉ ႁဝ်းဢမ်ႇလႆႈၼႅင်ၸႂ်ၶိုၼ်းဝၢႆးလိုၼ်းၶႃႈၼေႃႈ။ ႁဝ်းၶႃႈႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ဢမ်ႇဝႃႈႁဝ်းၶႃႈတေပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းႁဵတ်းၼႃႈၵၢၼ်ဢီႈသင်ၵေႃႈယဝ်ႉ ပေႃးဝႃႈႁဝ်းၶႃႈႁဵတ်းၵႂႃႇသိုဝ်ႈသိုဝ်ႈၼေႃႈ ႁဝ်းဢမ်ႇၵႂႃႇၶိၼ်လဵၵ်းတဵၵ်းတဵင်ပိူၼ်ႈသေ ပဵၼ်ၵၢၼ်မႃး ႁဝ်းဢမ်ႇၵႂႃႇလၵ်ႉၶူဝ်းပိူၼ်ႈႁေ ပဵၼ်ၵၢၼ်မႃး ႁဝ်းဢမ်ႇပႅတ်ႉလႅၼ်ပိူၼ်ႈႁေ ပဵၼ်မႃးၼႆၸိုင်ၼႆ ၼႃႈၵၢၼ်ႁဝ်းၶႃႈၼၼ်ႉ မၼ်းၵေႃႈတေၸၢင်ႈယိုၼ်းယၢဝ်းၵႂႃႇၸိူင်ႉၼႆၼၼ်ႉၼႃႇၼေႃႈ။ ၸွင်ႇမႅၼ်ႈၶႃႈႁိုဝ်။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဵတ်းဢမ်ႇသိုဝ်ႈ ဢမ်ႇသိုဝ်ႈဢမ်ႇယူဝ်းၼႆ ဢမ်ႇႁိုင်သင်ၼႆ မၼ်းၵေႃႈမီးလွင်ႈလႅၵ်ႈလၢႆႈၵႂႃႇၸိူင်ႉၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ယူႇတီႈၵဵင်းမႂ်ႇသေ ထွမ်ႇယူႇၵူႈဝၼ်းၶႃႈဢေႃႈၶႃႈ။ ယိၼ်းၸူမ်းၸူမ်းပီႈၼွင်ႉၵဵင်းတွင်းႁဝ်းၶႃႈယဝ်ႉ။ ၼၼ်ႉယဝ်ႉၶႃႈၼေႃႈ သၢမ်ၶူင်းၵၢၼ်ၵွၼ်ႇၶႃႈၼၼ်ႉၼႃႇ ပီႈၼွင်ႉၵဵင်းတွင်းၶႃႈ။ မႃးထႅင်ႈၶႃႈ ယူႇတီႈဝဵင်းလိူဝ်ႇမၼ်းတလေးသေ ထွမ်ႇယူႇၶႃႈဢေႃႈ ၼႆၼေႃႈ။ ဢေႃႈ ဝၼ်းထီႉ 27 7 လိူၼ် ၵၢင်ၶမ်ႈ 4 မူင်းပၢႆ 1 မိၼိတ်ႉ တီႈဝဵင်းလိူဝ်ႇမၼ်းတလေးၼႆႉ ပဵၼ်ဢိင်ႇသၼ်ႇ ၾူၼ်ၵေႃႈတူၵ်းၼႆၼေႃႈ။ ဢေႃႈ ဝၼ်းၼၼ်ႉၼေႃႈ ဢူဝ်းႁူဝ်း ၵေႃႈယိၼ်းၸူမ်းယႂ်ႇၼမ်ၶႃႈၼေႃႈ တီႈၼႄမႃးၼႆၶႃႈ။ ဢေႃႈ ယိၼ်းၸူမ်းတႄႉၶႃႈ။ ၵေႃႈယွၼ်းႁႂ်ႈလွတ်ႈၽေးၶႃႈၼေႃႈ ၸွင်ႇမၼ်းဝႆႁႅင်းၶႃႈ။ မိူဝ်ႈလဵဝ်ၼႆႉ ၽေးဢိင်ႇသၼ်ႇၵေႃႈ လီၾၢင်ႉယူႇမိူၼ်ၵၼ်ၶႃႈၼေႃႈ။ ၶႃႈ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶဝ် လွတ်ႈၽေးလွတ်ႈလၢၼ်ၵၼ်ၶႃႈၼေႃႈ။ ၵေႃႈၾၢင်ႉယူႇၾၢင်ႉၵိၼ် ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ပေႃးဝႃႈဝဵင်းလိူဝ်ႇမၼ်းတလေးၼႆႉ တေၶုၵ်းၸႂ်လႆႈ ဢၼ်ဝႃႈထူဝ်းမူင်ႉၼႆႉ မၼ်းၵဵဝ်ႇၶွင်ႈသင်ၸိူင်ႉႁိုဝ်ၶႃႈၼႆ မၼ်းပဵၼ်တၢင်းၵိၼ်ဢၼ်ၵိုၵ်းဝဵင်းလိူဝ်ႇမၼ်းတလေးၶႃႈၼေႃႈ။ ဢၼ်ၼႆႉ ၽႂ်ႁူႉၸွႆႈလၢတ်ႈၽွင်ႈ။ ႁဵတ်းသင်ၼႆ ၶႃႈၶုၵ်းၸႂ်လႆႈ မိူဝ်ႈပွၵ်ႈၼိုင်ႈၶႃႈၼေႃႈ ၶႃႈသႂ်ႇမွၵ်ႇၶွမ်ႇ ၽႅဝ်ၵႂႃႇတီႈဝဵင်းလိူင်ႇမၼ်းတလေးဢႃႈ ယဝ်ႉပိူၼ်ႈဢွၼ်ၵၼ်ၵႂႃႇပၢႆႈသိုဝ်ႉ ၶဝ်ႈမုၼ်းၶျူဝ်းမူင်ႉ ဢၼ်ဝႃႈၼၼ်ႉၼႃႇ ပေႇၸႂ်ပေႇၶေႃးဝႃႈ ပိူၼ်ႈသိုဝ်ႉႁဝ်းၵေႃႈသိုဝ်ႉၼႃႇ ၵူၺ်းၼႃႇ ႁဝ်းၵေႃႈဢမ်ႇႁူႉတီႈပွင်ႇမၼ်းၵႃႈႁိုဝ်ၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၽဵဝ်ႈဢဝ်ၶၢႆၵူၺ်းဢိူဝ်ႈ ပေႃးႁူမ်ႈမၢၼ်ႈသေ ၽဵဝ်ႈယႃႇတႄႉ လုၵ်ႈဢွၼ်ႇၸၢႆး ဢၼ်ဢမ်ႇႁူႉသင်မၼ်းၵူၺ်းဢိူဝ်ႈ တေလုၵ်ႉၼႆႉ လူင်ပွင်ၸိုင်ႈတေၽဵဝ်ႈၶၢႆ ယႃႇၵူၼ်းၼုမ်ႇၸၢႆးၶဝ် ပေႃးဢမ်ႇၾၢင်ႉသတိ ထုၵ်ႇၸဝ်ႈၼႃႈတီႈၶဝ်ၺွပ်း ပေႃးပဵၼ် ၸႂ်ႉတၢင်ႇယႃႈ ယႃႇတၢင်ႇဢလႃး။ ဢေႃႈ ဢၼ်ၼႆႉပဵၼ်တၢင်းႁၼ်ထိုင်တီႈ ၶႅမ်ႉတႄႉတႄႉၶႃႈၼႃႇ။ မၢင်မဵဝ်းမဵဝ်းၼႆႉ ႁဝ်း မၢင်မဵဝ်းမဵဝ်းၼႆႉ ၶႃႈၵေႃႈဝူၼ်ႉထိုင်ၶႃႈၼေႃႈ ပီႈၼွင်ႉၶဝ်လၢတ်ႈမႃးၸိူင်ႉၼႆၼႆႉ မႅၼ်ႈတႄႉ။ မိူဝ်ႈလဵဝ်ၼႆႉ ပိူၼ်ႈတေႁူမ်ႈမိုဝ်းၵၼ် ၽဵဝ်ႈမူၺ်ႉယၢမ်းႁဝ်းၵမ်ယဝ်ႉၼႆလႄႈ ၵူၼ်းၼုမ်ႇၵေႃႈယဝ်ႉ ၵူၼ်းလူင်ၵေႃႈယဝ်ႉ ၵူၼ်းၵူႈၵေႃႉ ယႃႇပေၵႂႃႇယုင်ႈၵဵဝ်ႇၵပ်းယႃႈမဝ်းၵမ်သေဢိတ်းၶႃႈၼႃႇ။ ယွၼ်ႉဝႃႈသင်ၼႆ မိူဝ်ႈလဵဝ်ၼႆႉ ပိူၼ်ႈတေထတ်းတႄႉၼႃႇ ပေႃးဝႃႈၵႂႃႇၸွမ်းတႃႈၸွမ်းတၢင်း ၵႂႃႇတႆးမိူဝ်းၼိူဝ် ၵႂႃႇၼိူဝ်မိူဝ်းတႂ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ ၵမ်းၼႆႉ ပေႃးဝႃႈပိူၼ်ႈၺွပ်းလႆႈယဝ်ႉၼႆ ပိူၼ်ႈၸၢင်ႈဢဝ်တၢင်းၽိတ်းၼေႃႈ။ ပေႃးယဝ်ႉၵေႃႈ ဢမ်ႇၸႂ်ႈလႆႈဝႃႈ သိုၵ်းမၢၼ်ႈၵူၺ်းၼႃႇ လႅပ်ႈတေ ဢၼ်ပဵၼ်ၸုမ်းသိုၵ်း ၵူႈၵူႈၸုမ်း ပိူၼ်ႈၵေႃႈလႅပ်ႈတေၵႂၢတ်ႇလၢင်ႉတႄႉတႄႉၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈလူဝ်ႇၼႄၽွၼ်းပၢင်ဝႃႈ ၽဵဝ်ႈမူၺ်ႉတႄႉဢေႃႈ ႁဵတ်းၼႆၼႃႇ ၵေႃႈႁႂ်ႈလႆႈၾၢင်ႉသတိၵၼ်။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ပေႃးဝႃႈပိူၼ်ႈႁႂ်ႈတၢင်ႇၼႆၶႃႈၼေႃႈ ဢၼ်ဝႃႈၵေႃႈ မိူဝ်ႈၵႆႈၼၼ်ႉၶႃႈၼႃႇ ႁႂ်ႈလႆႈသတိၼႆၼေႃႈ ပေႃးပိူၼ်ႈၸႂ်ႉတၢင်ႇယႃႈတၢင်ႇႁၢင်ႈ ယႃႇပေတၢင်ႇဢလႃး မႅၼ်ႈ။ ဢၼ်ၼႆႉၵေႃႈ လီၾၢင်ႉတႄႉတႄႉၶႃႈၼႃႇ။ ၶၢဝ်ႇငၢဝ်းၼႆႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် လႆႈထွမ်ႇၵၼ်တႄႉၼႃႇ။ ၽူႈလႂ်ၽႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ။ ဢၼ်တီႈပီႈႁဝ်းၶႃႈလၢတ်ႈမႃးၼႆႉ မၼ်းလမ်ႇလွင်ႈတႄႉ မၢင်ၵေႃႉၼႆႉ ပေႃးထွမ်ႇၶၢဝ်ႇငၢဝ်းၵေႃႈ တေဢမ်ႇႁူႉလွင်ႈၼႆႉႁေၵေႃႈ ဢမ်ႇဝႆႉသတိၶႃႈၼေႃႈ တၢင်ႇႁႂ်ႈၼႆ မိူၼ်ၸိူင်ႉဝႃႈ ႁပ်ႉတေႃႉႁပ်ႉတၢင်ႇၵႂႃႇတီႈၼၼ်ႈတီႈၼၼ်ႈတီႈၼၼ်ႈတီႈၼႆႈၼႆ မၼ်းပွင်ႇဝႃႈ သိုပ်ႇၼႆႉၵႂႃႇၼႆ တႃႇတေလွတ်ႈၼႆႉ မၼ်းဢမ်ႇငၢႆႈဢေႃႈၼႃႇ။ ပေႃးဝႃႈဢမ်ႇႁူႉငဝ်းလၢႆးမၼ်းႁေၵေႃႈ ႁပ်ႉတၢင်ႇၺႃးယႃႈမဝ်းၵမ်ၼႆၵေႃႈ ပေႃးၺႃးမႃးၵေႃႈ လုၵ်ႈလၢင်းၼၢင်းမေးၼၼ်ႉၼႃႇ တေပဵၼ်ၼမ်ႉႁူၼမ်ႉတႃဝႃႈသင်ဝႃႈၸိူင်ႉၼႆ။ ဢၼ်ၼႆႉၵေႃႈ ၸွႆႈမွၵ်ႇလၢတ်ႈပၼ်ၵၼ်ၼေႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈတႅမ်ႈမႃးၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢမ်ႇႁူႉသင် ပိူၼ်ႈတေၸႂ်ႉၶဝ်တၢင်ႇယႃႈယဝ်ႉ ပေႃးၵူဝ်ၺႃးယိုဝ်း ယႃႇတၢင်ႇလႃးလႃးၼႃႇ။ ၵူၼ်းလူင်ႁူမ်ႈၵၼ်ၽဵဝ်ႈယႃႈၼႆႉ ဢမ်ႇၸႂ်ႈဝႃႈၶဝ်တေၽဵဝ်ႈပႅတ်ႈ ၶဝ်တေၽဵဝ်ႈၶၢႆၼႆႁႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉ ၸိူင်ႉဝႃႈၵေႃႈ မိူဝ်ႈၵႆႈၼေႃႈ ပေႃးဝႃႈပိူၼ်ႈႁႂ်ႈတၢင်ႇ ဝႃႈသင်ဝႃႈၸိူင်ႉၼႆ ယႃႇပေတၢင်ႇလႃးလႃးၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈတေႁူမ်ႈၵၼ်ၽဵဝ်ႈတႄႉတႄႉယဝ်ႉၼႆဢေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ ၼၼ်ႉယဝ်ႉၶႃႈ။ ၾၢင်ႉၵၼ်ၶႃႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း လၢတ်ႈၵၼ်ၶႃႈၼေႃႈ သိုပ်ႇမွၵ်ႇလၢတ်ႈပၼ်ၵၼ်။ ႁဝ်းလူဝ်ႇဢဝ်တူဝ်ႁဝ်းလွတ်ႈဢွၼ်တၢင်းၵွၼ်ႇၼႃႇ မိူဝ်ႈလဵဝ်ၼႆႉၼႃႇ။ ပေႃးဝႃႈပိူၼ်ႈပိုၼ်ၽၢဝ်ႇၸိူင်ႉၼႆယဝ်ႉၼႆ ဢမ်ႇၸႂ်ႈႁႃႉ ပႂ်ႉတူၺ်းၼႆႉ ပိူၼ်ႈတေထတ်းတႄႉတႄႉဢဝ်ၼႃႇ လွင်ႈယႃႈၼႆႉ။ ယႃႇပေယုင်ႈ ယႃႇပေၵဵဝ်ႇ ယႃႇပေၵႂႃႇၵိၼ် ယႃႇပေၵႂႃႇၸမ်မၼ်းၼႃႇလႃႈၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ။ ထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ် ဝႃႈယွၼ်းသူးႁႂ်ႈပီႈသၢႆမွၵ်ႇႁွမ် ယူႇလီၵိၼ်ဝၢၼ် ၵူႈၶၢဝ်းယၢမ်းၶႃႈ။ ယိၼ်းၸူမ်းၶႃႈ။ ႁႂ်ႈလႆႈမိူၼ်ၵၼ်ၶႃႈ ႁႂ်ႈမိူၼ်ၵၼ်ၶႃႈၼေႃႈ။ မႃးထႅင်ႈၶႃႈ။ ပေႃးဝႃႈထႆးယုမ်ႇမၢၼ်ႈတႄႉဝႃႈ ဢေႃႈ ဢၼ်ၼႆႉပိူၼ်ႈတေႁူမ်ႈၵၼ်ႁေၵေႃႈ ၽဵဝ်ႈမူၺ်ႉယႃႈမဝ်းၵမ်ယဝ်ႉၼႆဝႃႈၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယိၼ်းၶၢဝ်ႇၶဝ်ဝႃႈ မၢၼ်ႈၶိုၼ်းမႃးသိမ်းဢဝ်လႆႈၶိုၼ်း ၵမ်ႈၽွင်ႈပွတ်းလႅၼ်လိၼ် ဢေႃႈ ဝႃႈၼၼ်ႁႃႉ။ ဢၼ်ၼႆႉပႆႇႁူႉၶၢဝ်ႇမၼ်းၼႃႇ ၵူၺ်းၵႃႈဝႃႈ ပိူၼ်ႈတိုၵ်းၵၼ်ႁႅင်းတႄႉ တင်းလႅၼ်လိၼ် တင်းမျႃႉဝတီႇၶႃႈၼႃႇ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶဝ်ၵေႃႈ ၶႂ်ႈလႆႈၶိုၼ်းၼၼ်ႉၼႃႇ ၶႂ်ႈဢဝ်ပိူၼ်ႈတီႈၼၼ်ႈၼႃႇ။ ၵူၺ်းၵႃႈဝႃႈ သိုၵ်းယၢင်းၶဝ်ၼႆႉ ပိူၼ်ႈၵေႃႈၶဵင်ႇတႃႉၼၼ်ႉၼႃႇၼေႃႈ ပိူၼ်ႈၵေႃႈႁပ်ႉတိုၵ်း ၸိူင်ႉၼႆ ၵေႃႈတိုၵ်းၵၼ်ယူႇတီႈၼၼ်ႈၼႃႇ။ မိူဝ်ႈၼႆႉပဵၼ်ႁိုဝ်ဢမ်ႇႁူႉ ၵေႃႈတေပႂ်ႉတူၺ်းလွင်ႈၶိုပ်ႈၼႃႈၵွၼ်ႇ ဢၼ်ၼႆႉၵေႃႈလီပၵ်းတႃတူၺ်းၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ဢူဝ်းႁူဝ်း ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးတီႈၶၢဝ်ႇၽူႈတႅၼ်းၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ်ၵေႃႈ ၼႃႇဝႃႈ ၶႃႈၵေႃႈတေပၵ်းတႃတူၺ်းၽူႈတႅၼ်းႁဝ်းၼေႃႈ မီးလွင်ႈတူင်ႉၼိုင်ၸိူင်ႉႁိုဝ် ပေႃးႁဝ်းလႆႈႁၼ်ၽူႈတႅၼ်းႁဝ်းၼႆ ပိူၼ်ႈလႆႈၵႂႃႇၶဝ်ႈႁူမ်ႈပၢင်ၵုမ်ဝႃႈၼႆ ၶဝ်ၵေႃႈပဵၼ်ဢၼ်ယိၼ်းၸူမ်းၸွမ်းၼေႃႈ ၸွင်ႇဝႃႈၼၼ်ၶႃႈ။ ၶိူဝ်းတႆးႁဝ်းၼႆႉ ၶိုၼ်ႈယႂ်ႇၵႃႈႁိုဝ် လီၵႃႈၼႃႇၼႃႇဝႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ မၼ်းၸႂ်ႈၶၢဝ်းတီႈႁဝ်းၶႃႈလူဝ်ႇလႆႈမႃးၸႅၵ်ႇၽႄၵၼ်ဝႃႈ ၸုမ်းၼၼ်ႉၸုမ်းၼႆႉ ၸုမ်းၼႆႉၸုမ်းၼၼ်ႉယဝ်ႉၼေႃႈ ၸွင်ႇဝႃႈၼၼ်ႁႃႉ။ မိူၼ်ၸိူင်ႉၼင်ႇၶၢဝ်ႇသၢႆမွၵ်ႇႁွမ်ၼႆႉ ၶႃႈဢမ်ႇလႆႈၸႅၵ်ႇၽႄဝႃႈ ပဵၼ်ပႃႇတီႇဢၼ်ၼၼ်ႉဝႃႈ ဢၼ်ၼႆႉဝႃႈ ႁဵတ်းၸိူင်ႉၼႆၼႃႇ။ ပေႃးဝႃႈပႃႇတီႇသိူဝ်ၽိူၵ်ႇၼေႃႈ ၽူႈတႅၼ်းပႃႇတီႇသိူဝ်ၽိူၵ်ႇ ပဵၼ်ၽူႈတႅၼ်းၼႆ ႁဝ်းၵေႃႈဢွၵ်ႇၶၢဝ်ႇပၼ် ဢွၵ်ႇၶၢဝ်ႇၼေႃႈ ဝႃႈတူင်ႉၼိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈႁူဝ်သိူဝ်ပဵၼ်ၽူႈတႅၼ်းၼႆၵေႃႈ ႁဝ်းၵေႃႈတိတ်းတၢမ်းဝႃႈ ႁူဝ်သိူဝ်တူင်ႉၼိုင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼႃႇ။ ၸွမ်းၼင်ႇတီႈဝၵ်ႉတၢဝ်းလႆႈၼၼ်ႉၼႃႇၼေႃႈ။ ၵူၺ်းၼႃႇ မၢင်ၵေႃႉႁဝ်းဢမ်ႇႁၼ်ၼႆ ႁဝ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼေႃႈ။ ၶႃႈႁဝ်းၼႆႉၵေႃႈၶတ်းၸႂ် မိူဝ်ႈဝႃးမိူဝ်ႈသိုၼ်းၼႆႉ ၶႃႈၵေႃႈၶတ်းၸႂ်ယွၼ်းပဵၼ်ဢူၺ်းၵေႃႉပိူၼ်ႈၵႂႃႇၶႃႈၼႃႇ။ ယွၼ်းပဵၼ်ဢူၺ်းၵေႃႉၽူႈတႅၼ်းႁႂ်ႈၼႆႉ မၢင်ၵေႃႉပိူၼ်ႈၵေႃႈႁပ်ႉပဵၼ်ဢူၺ်းၵေႃႉၸိူင်ႉၼႆၼေႃႈ။ ပေႃးဝႃႈမီးလွင်ႈတူင်ႉၼိုင်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈတေလႆႈႁၼ်လွင်ႈတူင်ႉၼိုင်ပိူၼ်ႈၸိူင်ႉၼႆၼႃႇၼေႃႈ။ လွင်ႈတူင်ႉၼိုင်ၶွင်ၽူႈတႅၼ်း ႁဵတ်းၸိူင်ႉၼႆ။ မႂ်ႇသုင်ၶႃႈ မိူင်းတႆးပွတ်းၸၢၼ်း ပႂ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ လွင်ႈသုၵ်ႉသၵ်ႉ လွင်ႈသုၵ်ႉသၵ်ႉၸႂ်ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈသၢဝ်ႁဝ်းၶႃႈၼေႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ပၼ်ႁႅင်းယူႇၶရဵၼ်းႁႂ်ႈဢွင်ႇပေႉၼႆၶႃႈဝႃႈ။ ဢေႃႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ တႆးႁဝ်းၶႃႈၼႆႉ ၵိုင်ႇလီလႆႈႁူႉတူဝ်သေ လူဝ်ႇလႆႈမေႃၶတ်းၸႂ် လူဝ်ႇလႆႈမေႃႁၵ်ႉၵၼ်ၼႆၼေႃႈ။ မႅၼ်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ၵႃႈပၢၼ်ဢိၼ်ႇထႃႇၼႅတ်ႉၶႃႈၼေႃႈ ဢွၼ်ႇလၢႆးၶိုၼ်ႈယႂ်ႇၼႆၵေႃႈ ႁဝ်းၶႃႈလူဝ်ႇမေႃဢဝ်တိုဝ်ႉတၢင်း မေႃဢဝ်ၽွၼ်းလီၼႆၼေႃႈ။ ႁဝ်းလူဝ်ႇလႆႈမေႃဢဝ်ၽွၼ်းလီမၼ်းၼႆၼေႃႈ။ ဢမ်ႇၸႂ်ႈလႆႈဝႃႈ ဢဝ်ဢွၼ်ႇလၢႆးႁေၵေႃႈ ၽိတ်းၵၼ် ဝႃႈၵၼ် ႁဵတ်းၼႆၼေႃႈ လႃႇၵၼ်ၸိူင်ႉၼႆၼႃႇ။ သၢႆမွၵ်ႇႁွမ်ၶႃႈ ၶႃႈႁဝ်းပဵၼ်သၢႆမွၵ်ႇႁွမ်ၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ။ ၵၢပ်ႈယၢမ်းလဵဝ်ၼႆႉ ၵူၼ်းဢၼ်ႁဵတ်းလွင်ႈမိူၵ်ႈလိူင်ႇၼမ် ၽီၶႂ်ႈသင်ႇသွၼ်ၵူၼ်းၽွင်ႈၼႆ။ ဢေႃႈ ပဵၼ်လႆႈၶႃႈၼႃႇ ပဵၼ်လႆႈၼေႃႈ။ ပေႃးဝႃႈႁဝ်းမႃးတူၺ်းၽေးသၽႃႇဝမိူဝ်ႈလဵဝ်ၵေႃႈ မၼ်းၵေႃႈသမ်ႉၶႂ်ႈႁႅင်းဝႆႉၸိူင်ႉၼႆၼႃႇ။ ဢၼ်တီႈပီႈၼွင်ႉၶႃႈတႅမ်ႈမႃးသေ ဢၼ်တီႈမၼ်းၼႄဝႆႉၼႆႉတႄႉၵေႃႈ ၶႃႈဢၢၼ်ႇမူတ်းယဝ်ႉၶႃႈ။ ၵမ်းၼႆႉၶႃႈတေမႃးဢၢၼ်ႇၵမ်းတွၼ်ႈ ၵမ်းတွၼ်ႈၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်ၵမ်းတွၼ်ႈ ၵမ်းတွၼ်ႈၼႆတႄႉၵေႃႈၼႆ မၼ်းတေဢမ်ႇၸၢင်ႈတဵၵ်းပၼ်ႁူဝ်ၸႂ်ၼႆၼေႃႈ။ ဢေႃႈၶႃႈ ဢုပ်ႇၵၼ်ႁိုင်ဢိတ်းၶႃႈၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉမၢင်ၵေႃႉၵေႃႈ လႆႈလိုဝ်ႈၵၢၼ်လိုဝ်ႈငၢၼ်းၼေႃႈ မၢင်ၸိူဝ်းၵေႃႈဢမ်ႇလႆႈလိုဝ်ႈၼႆၶႃႈ။ ပီႈၼွင်ႉႁဝ်းၶဝ် ၸိူဝ်းဢၼ်လႆႈလိုဝ်ႈၵၢၼ်လိုဝ်ႈငၢၼ်းၵေႃႈ ႁဵတ်းၵိၼ်တၢင်းၵိၼ်ဢီႈသင်ၵၼ်ၽွင်ႈၶႃႈၼႆ ယွၼ်းထၢမ်ၽွင်ႈၼႆၶႃႈၼေႃႈ။ တေလႆႈယိူင်ႈႁဵတ်းၸွမ်း ပီႈပီႈၼွင်ႉၼွင်ႉႁဝ်းၼႆၼႃႇ။ ၶႃႈႁဝ်းတေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉႁဝ်းၶႃႈ တႅမ်ႈမႃးၼႂ်းဝၼ်းထီႉ 27 ၶႃႈၼေႃႈ၊ ဝၼ်းထီႉ 27 ၸိူင်ႉၼႆၶႃႈဢေႃႈ။ ဢလူဝ်း ပေႃးပဵၼ်ၶလိပ်ႉဝီႇတီႇဢူဝ်ႇ တီႈဢၼ်တတ်းတေႃႇၼႆႉ မၼ်းပဵၼ်ဢင်းၵိတ်ႉမူတ်းၼႆႉၼေႃႈ။ သဵင်ၵေႃႈဢွၵ်ႇဢင်းၵိတ်ႉ ႁူဝ်ၶေႃႈၵေႃႈဢွၵ်ႇဢင်းၵိတ်ႉ။ ဢူဝ်းႁူဝ်း တေလႆႈဝႃႈ AI ၼႆႉ မၼ်းမႃးႁႅင်းၼႃႇယဝ်ႉၼႆၼေႃႈ ၽွင်းယၢမ်းလဵဝ်ၼႆႉ။ ပေႃးဝႃႈမၼ်းမႃးႁႅင်းၼႃႇၵေႃႈ မၼ်းဢၼ်ၼႆႉႁႅင်းၼႃႇၼေႃႈ မၼ်းပူၼ်ႉၵႂႃႇယဝ်ႉ တေလႆႈဝႃႈၸိူင်ႉၼႆ။ မိူၼ်ၸိူင်ႉၼင်ႇ တၢင်းႁၼ်ထိုင် ပေႃးဝႃႈၶႃႈတူၺ်း တၢင်းႁၼ်ထိုင် တီႈပိူၼ်ႈတႅမ်ႈမႃး တၢင်းႁိူၼ်းသီၾႃႉ ႁၢင်ႈၸိူင်ႉၼႆၼႆႉၶႃႈၼႃႇ မၼ်းၼႄဝႆႉၼႆႉ ပဵၼ်ဢင်းၵိတ်ႉမူတ်းဢႃႉ။ လႆႈၵႂႃႇတဵၵ်းတူၺ်းၵမ်းဢၼ် တီႈဝႃႈ တူၺ်းဢေႃႇရႃႇၵျိၼ်ႇမၼ်းလႄႈ ၸိူင်ႉၼႆၼေႃႈ။ ဢူဝ်ႈ တၢင်းႁၼ်ထိုင်တီႈဢၼ်မၼ်းၵႂႃႇၶျူဝ်းတီႈၼၼ်ႈတင်းၼမ် တေမႃးဢၢၼ်ႇတူၺ်းၶႃႈၼေႃႈ။ ၸုမ်းယိပ်းၵွင်ႈၸိူဝ်းၼႆႉ တိုၼ်းယွၵ်ႇဝႃႈ ပဵၼ်လၢႆမူႇလၢႆၸုမ်းယဝ်ႉ ပေႃးၵူၼ်းၶၢႆပၼ်ငိုၼ်းၼႆၵေႃႈ ပၼ်ၶၢႆတိၵ်းတိၵ်းယဝ်ႉ ပေႃးဢမ်ႇပၼ်ငိုၼ်းလႆႈ ၸဵမ်ၵူၼ်းသူႇၵူၼ်းၵိၼ် ၺွပ်းတိၵ်းတိၵ်း ၽႂ်ၶႂ်ႈပဵၼ်သင်ပဵၼ် ဢမ်ႇၸႂ်ႈၸိူဝ်ႉၶိူဝ်းၶဝ်လူး ဝူၼ်ႉၶိုၼ်းၵေႃႈၸႂ်လမ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶၢဝ်ႇငၢဝ်းလွင်ႈယႃႈမဝ်းၵမ်ၼၼ်ႉၶႃႈၼႃႇ။ ၵမ်းၼႆႉ မႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈ။ ၸုမ်းလႂ်သေဢမ်ႇဝႃႈ ပေႃးၶႂ်ႈၽဵဝ်ႈမူၺ်ႉယႃႈမဝ်းၵမ်တႄႉၸိုင် ၽဵဝ်ႈပႅတ်ႈၵူၼ်းၶၢႆယႃႈမဝ်းၵမ် ႁႂ်ႈမူတ်းလႆႈလႄႈ ၵူၼ်းသူႇသမ်းၸိူဝ်းၼၼ်ႉ တေၵိုတ်းၵႂႃႇၵူၺ်း။ မိူဝ်ႈလႂ်ၵေႃႈ ၵူၺ်းၵုမ်ႇငိၼ်းဝႃႈ တီႉၺွပ်းၵူၼ်းသူႇသမ်းၵိၼ်ယႃႈၵမ်ႈၼမ် မီးငိုၼ်းၼမ်ထၢၼ်ႇလႂ်ၵေႃႈ ပေႃးဢမ်ႇမီးတီႈသိုဝ်ႉယႃႈမဝ်းၵမ်ၸိုင် ၵေႃႈဢမ်ႇၸၢင်ႈသိုဝ်ႉ ဢမ်ႇလႆႈသူႇၵိၼ်ယႃႈၼၼ်ႉၼႃႇ။ တူဝ်ယၢင်ႇ ပေႃးတူၺ်းမိူင်းၶႄႇမိူဝ်ႈလဵဝ် မိူဝ်ႈၼၼ်ႉလႄႈမိူဝ်ႈၼႆႉ ပႅၵ်ႇပိူင်ႈၵၼ်ႁႅင်းၼႃႇ။ မိူဝ်ႈၼၼ်ႉ ၼႂ်းမိူင်းၶႄႇၼႆႉ ၵူၼ်းသိုဝ်ႉၶၢႆယႃႈမဝ်းၵမ်ၼႆႉ မီးၼမ်ၼႃႇ။ ၵူၼ်းသူႇၵိၼ်ၵေႃႈ ၼမ်ဝႃႈၼမ်ယဝ်ႉ။ ၵူၼ်းၼုမ်ႇၼိုင်ႈဝၢၼ်ႈ မီး 190 ၼႆႉ တိုၼ်းသူႇၵိၼ်ယႃႈဝႆႉယဝ်ႉ။ မိူဝ်ႈလဵဝ်တႄႉ ယွၼ်ႉၶႄႇၶဝ် ၽဵဝ်ႈတီႉၺွပ်းၵူၼ်းၶၢႆယႃႈ ၸိူဝ်းၼၼ်ႉမူတ်းယဝ်ႉလႄႈ ၵူၼ်းၵိၼ်ယႃႈမဝ်းၵမ်ၵေႃႈ ဢမ်ႇမီးယဝ်ႉ ၼႆယဝ်ႉ။ ၸုမ်းလႂ်သေဢမ်ႇဝႃႈ သင်ၶႂ်ႈၽဵဝ်ႈတႄႉၸိုင် တီႉၺွပ်းမတ်ႉဢဝ် ၵူၼ်းၶၢႆယႃႈႁႂ်ႈမူတ်းလႄႈ ၵူၼ်းၸိူဝ်းသူႇၵိၼ်ၼၼ်ႉ တေႁၢႆလၢႆၵႂႃႇၵူၺ်း ယုမ်ႇယမ်ၸိူင်ႉၼႆဝႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈ တီႈပီႈၼွင်ႉႁဝ်းၶႃႈတႅမ်ႈမႃးၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းႁၼ်ထိုင်ၼႆၵေႃႈ မၼ်းၵေႃႈလႆႈတၢင်းႁူႉတၢင်းႁၼ် တင်းၼမ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၼႆႉၵေႃႈ တေလႆႈဝႃႈပဵၼ် ၵူၼ်းဢၼ်မီးတူဝ်ထူပ်းတႃႁၼ်ၶႃႈၼေႃႈ မႃးဢုပ်ႇဢူဝ်းၵၼ် မႃးလႅၵ်ႈလၢႆႈၵၼ်လႄႈ ၸိူဝ်းၼႆႉ ပဵၼ်လွင်ႈလီတႄႉတႄႉၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႃးထႅင်ႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဝႃႈ ယိၼ်းၸူမ်းၶႃႈ။ ၵမ်းၼႆႉသမ်ႉ တေမႃးထႅင်ႈၶလိပ်ႉၼိုင်ႈၶႃႈ။ မၢင်ၶလိပ်ႉမၢင်တွၼ်ႈၼႆႉၵေႃႈ မီးတၢင်းႁၼ်ထိုင် မၢင်ၶလိပ်ႉမၢင်တွၼ်ႈၼႆႉၵေႃႈ ဢၼ်ၼႆႉပဵၼ်လိၵ်ႈဢင်းၵိတ်ႉမူတ်း သေလၢႆတႄႉဝႃႈ။ ၵူၺ်းၵႃႈဝႃႈ မၼ်းမီးလၢႆးၵႄႈမၼ်းယူႇၶႃႈၼေႃႈ ပီႈၼွင်ႉၼေႃႈ။ မၼ်းၵေႃႈမီးလၢႆးၵႄႈမၼ်းယူႇၼႆၶႃႈ။ မိူဝ်ႈၼႆႉၵေႃႈ ပဵၼ်ထႅင်ႈယဝ်ႉ သွင်ၶလိပ်ႉ သွင်ၶလိပ်ႉတၢင်းႁူဝ်ၼႆႉယဝ်ႉ ပဵၼ်ၵႂၢမ်းဢင်းၵိတ်ႉ လိၵ်ႈဢင်းၵိတ်ႉမူတ်းၼႆၼေႃႈ။ ဢလူဝ်း မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈဝႃႈ လၢႆးၵႄႈမၼ်းၵေႃႈ ၸိူင်ႉၼင်ႇတီႈဢၼ်ၵႆႉဢဝ်မႃးၼႄပၼ်ပီႈၼွင်ႉၶႃႈၼၼ်ႉၶႃႈၼႃႇ ၵေႃႈတဵၵ်းတီႈၼၼ်ႈလႄႈၶႃႈၼေႃႈ။ ပေႃးဝႃႈပဵၼ်ၶလိပ်ႉဝီႇတီႇဢူဝ်ႇ တီႈဢၼ်တတ်းတေႃႇၼႆႉ မၼ်းပဵၼ်ၼၼ်ၼႆၶႃႈ ၾၢင်ႉတူၺ်းၶႃႈၼႃႇ။ ပေႃးပဵၼ်ၶလိပ်ႉဝီႇတီႇဢူဝ်ႇ ဢၼ်တီႈလၢတ်ႈႁေ တတ်းတေႃႇၸိူင်ႉၼႆ ၵူၺ်းၵႃႈ မၢင်ပွၵ်ႈမၢင်လႂ် မၼ်းတေမီးၵၢင်ႈၵၢင်ႈၵႃႈၵႃႈၽွင်ႈ ၸိူင်ႉၼႆၼၼ်ႉၼႃႇၼေႃႈ။ ၼႆႉတႄႉ မၼ်းပဵၼ်ၶႅၼ်းဢိတ်း ပေႃးၶိုၼ်ႈယႂ်ႇလၢႆတႄႉ ဢေႃႈ ယွၼ်းႁႂ်ႈၵူႈလွင်ႈလွင်ႈလီမႃးသေၵမ်းဝႃႈ ၸူမ်းယူႇၶႃႈ ၵူၺ်းတေလႆႈပႂ်ႉထႅင်ႈ လၢႆပၢၵ်ႇပီဝႃႈ ၵေႃႈသိုပ်ႇပႂ်ႉတူၺ်းၵႂႃႇၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ သၢႆငၢႆငဝ်းလၢႆးမိူင်းႁဝ်းမိူဝ်ႈလဵဝ်ၼႆႉ ၸိူင်ႉမိူဝ်ႈၵႆႈတီႈႁဝ်းၶႃႈဢုပ်ႇၵၼ်ၵႂႃႇၶႃႈ ႁဝ်းၵေႃႈပႂ်ႉတူၺ်းသၢႆငၢႆငဝ်းလၢႆးမၼ်းႁေ ယဝ်ႉၵေႃႈပႂ်ႉဢဝ်တိုဝ်ႉတၢင်းၶႃႈၼေႃႈ တိုဝ်ႉတၢင်း ပေႃးဝႃႈႁဝ်းမေႃတိုဝ်ႉတၢင်းၼႆ မၢင်ပွၵ်ႈမၼ်းၵေႃႈၸၢင်ႈလႆႈတိုဝ်ႉတၢင်းလီယူႇၼႃႇ။ တူဝ်ယၢင်ႇပိူင်တႄႉမၼ်း ပေႃးဝႃႈႁဝ်းမႃးတူၺ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈမိူင်းတႆးပွတ်းၸၢၼ်းၶႃႈၼေႃႈ ၵေႃႈလႆႈတေၶႅၼ်းဢိတ်းၼိုင်ႈ မိူၼ်ၼင်ႇလၢၼ်ႇတီႈၼႃးမူၼ်းၼႆႉ သင်ၸိူဝ်ႉၼင်ႇဝႃႈမၼ်းပိုတ်ႇတႄႉၼႆတႄႉ ပီႈၼွင်ႉႁဝ်းၶဝ်ၸိူဝ်းဢၼ်ယူႇႁိမ်းတၢင်းၸိူင်ႉၼႆၼေႃႈ တၢင်းၵႂႃႇၵႂႃႇမႃးမႃးၼႆႉ လတ်းၽၢၼ်ႇဝဵင်းလၢႆလၢႆၶႃႈၼႄႇ ၼႆၸိုင်ၵေႃႈ ၸၢင်ႈလႆႈၽွၼ်းလီမၼ်းပႃးၸိူင်ႉၼႆၼေႃႈ။ ဢေႃႈၶႃႈ ၶႃႈဝူၼ်ႉဝႃႈ ဝၢၼ်ႈမိူင်းၼႆႉတႄႉ မၼ်းလႅပ်ႈတေလီမႃးလိူဝ်သေမိူဝ်ႈပူၼ်ႉမႃးယူႇၼႃႇ ၶႃႈဝူၼ်ႉၵူၺ်းၼေႃႈ။ ၵူၺ်းၵႃႈ ႁဝ်းၵေႃႈဢမ်ႇႁူႉဝႃႈမၼ်းတေပဵၼ်ႁိုဝ်ၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်လူင်ပွင်ၸိုင်ႈယဝ်ႉ သေလႄႈ မိူဝ်ႈလဵဝ်ၼႆႉ ၼွၵ်ႈမိူင်းၸိူဝ်းၼႆႉ ပိူၼ်ႈၵေႃႈပၵ်းတႃတူၺ်းမႃးယဝ်ႉၼၼ်ႉၼႃႇ။ တေၽဵဝ်ႈၼႆႉ ၸဵမ်မိူဝ်ႈႁဝ်းၵေႃႈလဵၵ်ႉပူၼ်ႉယဝ်ႉၶႃႈဝႃႈ။ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ၵေႃႈသိုပ်ႇပႂ်ႉတူၺ်းၵႂႃႇၶႃႈၼႃႇ။ ငဝ်းလၢႆးတေပဵၼ်ႁိုဝ် ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်တႄႉ မိူၼ်ၸိူင်ႉဢၼ်ပေႃးဝႃႈပိူၼ်ႈပိုၼ်ၽၢဝ်ႇမႃးၼႆ ပိူၼ်ႈဢမ်ႇႁဵတ်းတႄႉၼႆ တူဝ်ယၢင်ႇပိူင်တႅၵ်ႈမၼ်းၼႆ မီးၶေႃႈပိုၼ်ၽၢဝ်ႇဢွၵ်ႇမႃး တေၶဵင်ႈၶႅင်ၵူတ်ႇထတ်းၵူၼ်းဢမ်ႇၸွမ်းပိူင်ၼႆႉ မၢင်ၵေႃႉၵေႃႈဝႃႈ ဢလူဝ်း မိူဝ်ႈၵွၼ်ႇၵွၼ်ႇပူၼ်ႉမႃး ပိူၼ်ႈၵေႃႈဝႃႈၼႆၼႆ ၵူၺ်းၵႃႈပီၼႆႉတႄႉၵေႃႈ လၢႆလၢႆၵေႃႉတႄႉၵေႃႈ ဢွၼ်ၵၼ်လၢတ်ႈဝႃႈ ပီၼႆႉၵျၢမ်းတႄႉ ႁဵတ်းၸိူင်ႉၼႆဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢၼ်ၵူၼ်းၼွၵ်ႈမိူင်းၶဝ် ဢမ်ႇပၼ်ၵူၼ်းလူင်ႁဵတ်းတီႈလုၵ်ႈဢွၼ်ႇၶဝ်ၼၼ်ႉ ၵွပ်ႈပိူဝ်ႈၶဝ်ၵူဝ်လုၵ်ႈဢွၼ်ႇငိူဝ်ႈငႃႈၼၼ်ႉဝႃႈ။ လုၵ်ႈဢွၼ်ႇၼၼ်ႉ ပေႃးဝႃႈၵႆႉပေႃႉၵႆႉႁႅမ်ၵေႃႈ ပဵၼ်ၵူၼ်းဢမ်ႇလၵ်းလီၶီႈၵူဝ်ၼၼ်ႉယဝ်ႉၼႆ။ ဢေႃႈ မႅၼ်ႈတႄႉ ပီႈႁဝ်းၶႃႈ တႅမ်ႈမႃးၼႆႉၶႃႈၼႃႇ ထုၵ်ႇမႅၼ်ႈတႄႉတႄႉၶႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ လုၵ်ႈဢွၼ်ႇ ပေႃးဝႃႈမိူဝ်ႈၵေႃႉလဵၵ်ႉၶဝ်ၺႃးႁႅမ်ၺႃးႁၢင်ႈၼႆ ပေႃးဝႃႈၵေႃႉယႂ်ႇမႃးၵေႃႈ ၸိူင်ႉပီႈႁဝ်းၶႃႈဝႃႈမိူဝ်ႈၵႆႈၼၼ်ႉၼေႃႈ။ မႃးထႅင်ႈၶႃႈ ႁဵတ်းသိုၵ်းသေ ႁႃလဵင်ႉၼႃႈႁိူၼ်းလႆႈတႄႉဢိူဝ်ႈ၊ သိုၵ်းမၢင်ၵေႃႉ ႁႃလဵင်ႉလႆႈပဵၼ်လၢႆၼႃႈႁိူၼ်းဢိူဝ်ႈ။ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ တႅမ်ႈမႃးၸိူင်ႉႁိုဝ်ၵေႃႈ ဢၢၼ်ႇၸိူင်ႉၼႆၶႃႈၼႃႇ။ မႃးထႅင်ႈ ယူႇတီႈလႃႈသဵဝ်ႈသေ ထွမ်ႇယူႇၶႃႈ။ ဢေႃႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶဝ်ႈၽၵ်းတႆးၼႆႉ မီးၽွၼ်းလီ ဢူၺ်း မီးၽွၼ်းလီတႄႉတႄႉ။ ပေႃးႁဵတ်းဝၼ်းဝၼ်း ၶႃႈတေႁႃၶေႃႈမုၼ်းႁေၵေႃႈ တေဢဝ်မႃးဢုပ်ႇမႃးလၢတ်ႈမႃးၶႆႈၼႄပီႈၼွင်ႉႁဝ်းၼေႃႈ ၵဵဝ်ႇၵပ်းလွင်ႈၽၵ်းတႆးၼႆႉ မီးၽွၼ်းလီၸိူင်ႉႁိုဝ်ၽွင်ႈ။ ယဝ်ႉၵေႃႈ ႁဝ်းၶႃႈသမ်ႉၵိုင်ႇလီလႆႈပၼ်ႁႅင်းၶိုၼ်း ၶူဝ်းႁႄႈၶူဝ်းတိုၼ်း ဢၼ်ဢွၵ်ႇတီႈၼႂ်းမိူင်းႁဝ်းၼေႃႈ တၢင်းၵိၼ်တၢင်းယမ်ႉဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၵမ်းၼႆႉသမ်ႉ ၶႃႈႁဝ်းၼႆႉၵေႃႈ တေမႃးဢၢၼ်ႇထႅင်ႈတၢင်းႁၼ်ထိုင် ၼႂ်းတွၼ်ႈ လူမ်းလူင်ၶဝ်ႈမိူင်းၶႄႇ မိူင်းၶႄႇၵေႃႈ ၺႃးၽေးလၢႆပွၵ်ႈလၢႆၵမ်းၶႃႈၼေႃႈ ပီၼႆႉၼႆႉၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ မႂ်ႇသုင်ၶႃႈ ႁႂ်ႈလွတ်ႈၽေးၵၼ်ၵူႈၵေႃႉသေၵမ်း။ ၵေႃႉတႅမ်ႈလႄႈၵေႃႉထွမ်ႇ ၵေႃႉတႅမ်ႈလႄႈၵေႃႉထွမ်ႇ ပေႃးဢမ်ႇၸဵပ်းၸႂ်တႄႉတႄႉ ၽႂ်ဢမ်ႇလူင်းမိုဝ်းႁဵတ်းတီႈထိုင်သၢႆၸႂ်လေႃႈ။ ဢမ်ႇဝႃႈမိူင်းပိူၼ်ႈမိူင်းႁဝ်း ႁဝ်းႁဵတ်းႁၢႆႉတီႈပိူၼ်ႈလိုမ်းယဝ်ႉလႄႈ မီးဝူတ်ႈဢၼ်ဝႃႈၼၼ်ႉ ပဵၼ်ၸဝ်ႈၵဝ်ႇႁဵတ်းဢဝ်ၵူၺ်းဝႃႈ။ ဢေႃႈၶႃႈ ၸႂ်ႈယဝ်ႉဝႃႈၼေႃႈ။ ဝူတ်ႈၵၢမ်ႇ ၵၢမ်ႇဢၼ်ဝႃႈၼၼ်ႉ မၼ်းပဵၼ်ၵၢမ်ႇၼေႃႈ ၵၢၼ်ၵၢမ်ႇၼႆႉ ႁဝ်းႁဵတ်းဢီႈသင်ဝႆႉၵေႃႈ မၼ်းၵေႃႈပဵၼ်ဝူတ်ႈၵၢမ်ႇၵိုၵ်းတူဝ်ႁဝ်းၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼၢႆးၼႃႈၼၼ်ႉၼႃႇ။ ၼၢႆးၼႃႈ ဢဝ်ဝတ်းၼႆႉ မၼ်းမီးႁႅင်းၵၢၼ်ၼေႃႈ ဢဝ်ဝတ်းၼႆႉၵႂႃႇပၼ်ၼၢႆးၼႃႈႁဵတ်းဝႃႈ ၵူၺ်းၵႃႈဝႃႈ ဝၼ်းလႂ်ၵေႃႈဢမ်ႇလႆႈ ဝၼ်းလႂ်ၵေႃႈဢမ်ႇလႆႈ။ ၵမ်းၼႆႉ ႁႅင်းၵၢၼ်ၼေႃႈ ပိူၼ်ႈၵေႃႈမႆႈၸႂ်ဝႃႈ ၵူဝ်ဝတ်းၼႆႉ မၼ်းဢႃႇယုမၼ်းမူတ်းပႅတ်ႈဢေႃႈ သင်ဢေႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ ထဵင်ၵၼ်ၵႂႃႇထဵင်ၵၼ်မႃးႁေၵေႃႈ ထိုင်တီႈလႆႈပဵၼ်ၵႂႃႇၸိူင်ႉၼၼ်ၼႆၼေႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ ဢေႃႈၶႃႈ။ ၵမ်းၼႆႉတေမႃးဢၢၼ်ႇၼႂ်းတွၼ်ႈတီႈ ယူႇၶရဵၼ်း ပွႆႇမၢၵ်ႇသႂ်ႇႁိူဝ်းဢီႇရၢၼ်ႇ ငဝ်းလၢႆးတေပဵၼ်ႁိုဝ်ၵႂႃႇတႄႉၵေႃႈ ဢမ်ႇႁူႉယဝ်ႉ ၼႂ်းတွၼ်ႈၼႆႉၼႆၶႃႈ။ ၶႅမ်ႉၶႃႈဢေႃႈ ၸိူင်ႉၼၼ် တေမီးငဝ်းလၢႆးသိုၵ်းလုမ်ႈၾႃႉ ၸူဝ်ႈပၢၼ်ႁဝ်းၶႃႈၼႆႉ ၶႂ်ႈႁၼ်သိုၵ်းလုမ်ႈၾႃႉ။ ဢလူဝ်းဢိူၺ်း သမ်ႉဝႃႈၸိူင်ႉၼၼ်ၶႃႈလႃႇ ပီႈႁဝ်း ၶႂ်ႈႁၼ်သိုၵ်းလုမ်ႈၾႃႉ။ ပေႃးဝႃႈႁဝ်းၶႃႈမႃးတူၺ်းၸူဝ်ႈပၢၼ်ႁဝ်းၼႆႉၼေႃႈ ၽေးယေႃးၵႃႇတၢင်းပဵၼ်ၵေႃႈ လႆႈႁၼ်ယဝ်ႉၼေႃႈ တၢင်းပဵၼ်ၶူဝ်ႇဝိတ်ႉဝႃႈသင်ဝႃႈၸိူင်ႉၼႆ ၽေးသၽႃႇဝၵေႃႈလႆႈႁၼ်ယဝ်ႉၼေႃႈ ၽေးၽႅၼ်ႇလိၼ်ဝႆၼေႃႈ ၽေးၼမ်ႉထူမ်ႈဝႃႈၸိူင်ႉၼႆၼႆႉ ၽေးပၢင်တိုၵ်းၵေႃႈလႆႈႁၼ်မႃးယဝ်ႉၼေႃႈ။ မႃးထႅင်ႈၶႃႈ ၼႄပႃးႁၢင်ႈမၼ်း တေတိူဝ်းပွင်ႇၸႂ်လီဢေႃႈ ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၼႆႉ ၼႄပႃးႁၢင်ႈမၼ်းၼႆ ဢေႃႈ ၼႄပႃးႁၢင်ႈမၼ်း ဢေႃႈၶႃႈ ဢေႃႈၶႃႈ ၵေႃႈ ဢေႃႈၶႃႈ ၵေႃႈၶတ်းၸႂ်ၼႄပႃးယူႇၶႃႈၼေႃႈ။ ဢၼ်ၼႂ်းတွၼ်ႈၶၢဝ်ႇၼႆႉၶႃႈၼႃႇ ၶႅပ်းႁၢင်ႈတီႈ ၶႃႈၼႃႇ လိူဝ်သေဝႃႈပဵၼ်တၢင်းႁူႉ တၢင်းႁၼ်ၼႆတႄႉ မၼ်းတေပဵၼ်ႁၢင်ႈ ဢၼ်ၼႃႇ ႁၢင်ႈဢၼ် AI ႁဵတ်းပၼ်ၼႆၶႃႈဢေႃႈ။ မႃးထႅင်ႈၶႃႈ ၵမ်းၼႆႉသမ်ႉ တေမႃးဢၢၼ်ႇတၢင်းႁၼ်ထိုင်ၼႂ်းတွၼ်ႈတီႈဝႃႈ သိုၵ်းၶမဵၼ်မီးၽႅၼ် ၼႆႉပဵၼ်ၶၢဝ်ႇလိုဝ်းၶႃႈၼႃႇ ၶၢဝ်ႇလိုဝ်းၵူၺ်း တေပဵၼ်ႁိုဝ်မႃးတႄႉၵေႃႈ ဢမ်ႇႁူႉယဝ်ႉၶႃႈ။ မႃးထႅင်ႈၶႃႈ တႆးႁွင်ႉၸွမ်းမၢၼ်ႈဝႃႈ သေႃႇယူင်းၼႆဝႃႇ ၸိူင်ႉၼၼ်။ ဢေႃႈ သေႃႇယူင်းၼႆၼေႃႈ။ ဢေႃႈၶႃႈ သေႃႇယူင်း သေႇတမ်သူၼ်းၵဝ်း ယွၵ်ႇၶၢတ်ႇ သၢၼ်ၶတ်း တိုၵ်းသူၼ်း ၼမ်ၼႃႇၵႂၢမ်းတႆးတႄႉၼႃႇ။ ဢူဝ်းႁူဝ်း ယိၼ်းၸူမ်းတႄႉတႄႉၶႃႈ တီႈၽိူမ်ႉထႅမ်တၢင်းႁူႉတၢင်းႁၼ်မႃးၼႆၼေႃႈ။ ဢေႃႈၶႃႈ ၶႃႈႁဝ်းတေၶတ်းၸႂ်တႅမ်ႈဝႆႉၼႃႇ မၢင်ပွၵ်ႈမၢင်လႂ်ၼႆ ပီႈပီႈၼွင်ႉၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးၼႆ မၢင်ပွၵ်ႈပေႃးႁိုင်ၵႂႃႇၼႆ ပေႃးဝႃႈတေမႃးလၢတ်ႈၼႆၵေႃႈ လိုမ်းၵိုင်ႉၵၢင်ႉၶုၵ်ႉ ၶုၵ်းၸႂ်လႆႈၸိူင်ႉၼႆၼေႃႈ။ ၵေႃႈတေၶတ်းၸႂ်တႅမ်ႈဝႆႉၶႃႈၼေႃႈ ထွႆႈၵႂၢမ်းလႄႈၸိူင်ႉၼႆ။ မႃးထႅင်ႈၶႃႈ လီယဝ်ႉလူး ႁႂ်ႈၶမဵၼ်ၶဝ် တိုၵ်းထႆး မိူင်းထႆးၼႆႉ ၶဝ်သမ်ႉၵျႃႉၼႃႇ ထႆးၼႆႉဝႃႈ ပၼ်တၢင်းႁၼ်ထိုင်မႃး။ သၢႆငၢႆငဝ်းလၢႆး တေပဵၼ်ႁိုဝ်မႃးတႄႉၵေႃႈ ဢမ်ႇႁူႉယဝ်ႉၼေႃႈ ၵေႃႈၸိူင်ႉႁိုဝ်ၵေႃႈ ပႂ်ႉတူၺ်းၶႃႈၼေႃႈ ပႂ်ႉတူၺ်းၼေႃႈ ပီႈၼွင်ႉၼေႃႈ။ ၽႂ်လႆႈတီႈပႆႇ ၾေႃးလူဝ်း တိတ်းတၢမ်းဝႆႉၵေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈတေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ။ ဢလူဝ်း ဢၼ်တီႈ ၶႃႈၶႂ်ႈၶူဝ်ဢၼ်ၼႆႉ ဢၼ်တီႈလၢတ်ႈၵႂႃႇလွင်ႈ ဢၼ်တီႈလၢၼ်ႇၼႃးမူၼ်းဝႃႈသင်ဝႃႈၸိူင်ႉၼႆၼႆႉၼႃႇ ႁူဝ်ၶေႃႈမၼ်းဝႃႈသင်ဝႃႈၸိူင်ႉၼႆ AI ၼႃႇ တႅမ်ႈပၼ်ပဵၼ်ဢိင်းၵလဵတ်ႈမူတ်း။ ဢလူဝ်း မၼ်းတႅမ်ႈႁႂ်ႈၶႂ်ႈထုၵ်ႇၸွမ်းၼႃႇ။ ပေႃးဝႃႈႁူဝ် 100 ၼႆႉတႄႉ မွၵ်ႈ 90% ဢဝ်ဢႃႇ တီႈမၼ်းတႅမ်ႈၼႆႉၶႃႈၼႃႇ။ ၸိုဝ်ႈၼႆႉမၼ်းၵေႃႈတႅမ်ႈမႅၼ်ႈပႃးၼႃႇ ၼႃးမူၼ်းဝႃႈ မၼ်း ၼႃးမူၼ်းၼႆႉ မၼ်းတႅမ်ႈ NAMUN ဝႃႈ မၼ်းၵေႃႈဢွၵ်ႇသဵင်ၼႃးမူၼ်းၼေႃႈ။ ဢလူဝ်း AI ၼႆႉ ဢၼ်မၼ်းလႅတ်းမႃးတိၵ်းတိၵ်းဢႃႇၼေႃႈ မၼ်းၵေႃႈပူၵ်းပွင်မႃးတိၵ်းတိၵ်းဢႃႇ။ လႅတ်းၼႃႇယဝ်ႉၼႆႉၼေႃႈ လႅတ်းၼႃႇ သမ်ႉပေႃးၶႂ်ႈပူၼ်ႉၵႂႃႇဢဝ်ဝႃႈ ပဵၼ်ဢိင်းၵလဵတ်ႈမႃးၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈပူၼ်ႉမႃး 2 ဝၼ်းၼၼ်ႉၵေႃႈ ၸုမ်းမိူင်းလႃး ၺွပ်းၵူၼ်း NUG သွင်ၽူဝ်မေး ပၼ်သိုၵ်းမၢၼ်ႈယူႇၶႃႈ။ ၺွပ်းလႆႈၵေႃႈ ပဵၼ်မေးမၼ်း တီႈလၢၼ်ႇၵူတ်ႇထတ်း ဢၼ်တေၵႂႃႇၵဵင်းတုင်သေ ၵူတ်ႇထတ်းယဝ်ႉ ၶိုၼ်းမႃးၺွပ်းလႆႈၵေႃႈ ပဵၼ်ၽူဝ် ဢၼ်လိုဝ်ႈသဝ်းဝႆႉတီႈမိူင်းလႃး ပၢႆပဵၼ်ၽူႈမီးၸၼ်ႉၼႂ်း NUG မိူဝ်ႈဝၼ်းတၢင်းယၢမ်ႈမီးၸၼ်ႉၼႂ်း NLD တိူင်းဝဵင်းလိူဝ်ႇၵွၼ်ႇၶႃႈ။ ၵူၺ်းၵႃႈ ပဵၼ်ၵၢၼ်မၢၼ်ႈ တေႃႇမၢၼ်ႈလႄႈ လိူဝ်သေဝူၼ်ႉၸွမ်း ပၵ်းတႃတူၺ်းၸွမ်းယဝ်ႉ ဢမ်ႇပႆႇမီးတၢင်းႁၼ်ထိုင်ၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉမႃးထွမ်ႇတူၺ်းထႅင်ႈ ၼႂ်းၶလိပ်ႉဝီႇတီႇဢူဝ်ႇ လွင်ႈ ဢၼ်ၼၼ်ႉမီးသွင်တၢင်းႁၼ်ထိုင်ၶႃႈၼေႃႈ။ ၵမ်းၼႆႉသမ်ႉတေမႃးထႅင်ႈၼႂ်းတွၼ်ႈ ဢေႃႈ ယဝ်ႉၵႂႃႇယဝ်ႉ တၢင်းႁၼ်ထိုင်ဝၼ်းထီႉ 27 လႄႈ 28 ၼႆၶႃႈၼေႃႈ။ တွၼ်ႈတႃႇဝၼ်းထီႉ 29 တႄႉၵေႃႈ မိူဝ်ႈၽုၵ်ႈ ထႅင်ႈတွၼ်ႈသိုပ်ႇမႃးၼႆႉ ၸင်ႇၶိုၼ်းမႃးသိုပ်ႇဢၢၼ်ႇထႅင်ႈၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႈ။ ဢူဝ်းႁူဝ်း မိူဝ်ႈၼႆႉၼႆႉ ဢုပ်ႇပီႈၼွင်ႉႁဝ်းၶႃႈၼႆႉ ဢမ်ႇတၼ်းႁူႉတၼ်းႁၼ်ၵမ်းဢွၼ်ႇၵူၺ်း သမ်ႉပေႃးမီးၵႂႃႇ 47 48 မိၼိတ်ႉယဝ်ႉ ယၢဝ်းၼႃႇယူႇၼေႃႈ။ ၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈ ၸွႆႈတဵၵ်းပၼ်မႃး ၸွႆႈတဵၵ်းပၼ်မႃး ၵဝ်ႈၽွင်ႈၶႃႈ။ မိူဝ်ႈၵႆႈ ၼိုင်ႈ သွင် ထၢမ်ၵႂႃႇယဝ်ႉၼႆၶႃႈၼေႃႈ။ ၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈ ၸွႆႈတဵၵ်းပၼ်မႃး ၵဝ်ႈၽွင်ႈၼႆၶႃႈၼေႃႈ။ ဢေႃႈ ယၢဝ်းၵႂႃႇယဝ်ႉၶႃႈယူႇၼေႃႈ ၼႆၼေႃႈ။ ၵေႃႈယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။